ဢဝ်မႃးတူၺ်း ပဵၼ်ၸိူင်ႉၼၼ် ႁွင်ႉၶႃယူဝ်းယူဝ်းၼႆၵေႃႈ ၶႃႁႅင်းၼၼ်ႉၼႃႇၼႃႇ။ ၵႂႃႇၸွႆႈၼၢႆၵေႃႈ လူဝ်ႇၼပ်ႉဢဝ်ၼၢႆၵေႃႈ ၸွႆႈ 2 ၼၢႆ ၼပ်ႉဢဝ် 2 ၼၢႆ။ ၵၢၼ်ၸွႆႈလၢႆလီဝႃႈ ၸူမ်းသိုဝ်ႉၶၢႆဢုၵ်ႉၸႃႇ ၽူမ်ႇၶၼ်ႇထႃႇ ၽူႈၵိၼ် သိၼ်ႁႃႈ သွၼ်ႁၢႆ ဢူတ်းႁႅမ် ဢူတ်းယိူၼ်ႉၵၼ်ႈ ၸိူင်ႉႁဝ်းဝႃႈမိူဝ်ႈၵႆႈၼႃႇ။ ၶၢမ်ႇလႆႈၶၢမ်ႇယူႇ ၶၢမ်ႇသဵင်လင် ၶၢမ်ႇမၢင်ႁႅင်းႁႅင်း ၶၢမ်ႇသႂ်ႇမႅၵ်ႉ မႅၵ်ႉသႂ်ႇၵူတ်ႇ မႃးၵူတ်ႇတူၺ်းလီလီ ၸပ်းၸိူင်ႉႁဝ်းဝႃႈၼၼ်ႉၼႃႇ။ ယွၼ်ႉပိူဝ်ႈသိၼ်ၼႆႉ မၼ်းၸပ်းတီႈတူဝ်လႄႈ ၵမ်ႈၽွင်ႈၵူဝ်ၵၼ်ၼႃႇ ၵူၼ်းတေႃႇၵူၼ်း ပိၼ်ႇၵူဝ်ၵၼ်ၵေႃႈၼႃႇ။ တီႈတႄႉလႄႈ ၵူၼ်းတေႃႇၵူၼ်း မႃးႁဵတ်းၵေႃႉၵၼ်ၼႆႉ ယုမ်ႇယမ်ၵၼ်ၼႆႉ ၸႂ်ဢိင်ၶိင်းပိုင်ႈလႄႈ တေႃႇမႃးယူႇၸွမ်းၵၼ် ပဵၼ်ပွၵ်ႈပဵၼ်ယွင်ႈ ထွမ်ႇမႃး ပိၼ်ႇၵူဝ်ၵၼ်ၼၼ်ႉၼႃႇ ၶိုၼ်းတေႃႇၶိုၼ်းၵေႃႈ ၵူဝ်ၵၼ် ၵူဝ်ၼွင်ႉ ယွၵ်းမႃးၸူးပီႈဢၢႆႈ ဝႃႈမၼ်းၵေႃႈလႆႈႁဵတ်း တႃႇႁူဝ်တၢႆၵေႃႈ ယႃႇထႅင်ႈမၢၼ်ႇၵေႃႈလႆႈ ၶမ်းၼႆႉ ၸူးၼွင်ႉၼႃႇ ၶိုၼ်းဝႆႉၽၵ်းတူၼၼ်ႉ ၼွင်ႉဢၢႆႈ ၼွင်ႉၸၢႆးပီႈၵေႃႈ ဝႆႉၽၵ်းတူၼႆႉ ႁဵတ်းၼၼ်ၵႂႃႇၼႃႇ ပေႃးၵၢင်ဝၼ်းတူၵ်း ႁူဝ်မူၵ်းၶိုၼ်း ၵူဝ်ငိုၼ်းႁဝ်းၶမ်း ၵူဝ်ၶမ်းႁဝ်းႁၢႆ ၵူဝ်မၼ်းလၢႆႁဝ်း ၶႅပ်းၶဝ်ႈပႆမူတ်းမူတ်းဢႃႈ။ ၵမ်းလိုၼ်းသုတ်းၼၼ်ႉၵႃႈၼႆႉ သုတ်းတီႈၽြႃးယင်းလႆႈၶတ်းၶေႃး ဢတိၼ်ႇၼတၼ်ႇႁႃႇ ၽမ်ႉၵျၢင်ႉၵမ်လူင် သင်ႁၶူင်ဢွၵ်ႇ ၵူႈတွၵ်ႇၵိူၼ်ႇ လဵၵ်းၶူဝ်းတွင်း သွင်ႇသေႃး သွတ်ႇၶိုၼ်ႈမႃးၵတ်းယၢပ်ႇ သုတ်းတီႈယုၵ်ႉႁၢင်ႈၵူဝ်တေႃႇၼေႃႇ ၶမ်းၽြႃးၸဝ်ႈႁဝ်းယဝ်ႉ ယင်းလႆႈဢဝ်ပႅပ်ႉၵူၼ်းလၵ်ႉ ၶတ်းမၢၵ်ႇသေႃး ႁူႉလဵၵ်ႉႁႂ်ႈပဵၼ်ၽၢပ်ႈ ပဵၼ်ၽၢပ်ႈ တၢင်းယၢမ်းၵူၼ်းမိူၵ်ႈယွၵ်းမၢပ်ႇ ၸင်ႇလႆႈယၢပ်ႇၽႃႈၵၢင်ငိုၼ်း မၢၵ်ႇသေႃးသဵင်ႈ ႁူဝ်မိုၼ်ႇသႅၼ်ၵႅပ်ႈမႃးယဝ်ႉ။ ဢူဝ်ႈၼေႃႈ ၶႃႈၵႂႃႇတူၺ်း တႃႇလူင်ၵၢင်မေႃလူင် သီႇပေႃႉၼႆႉ မျၢတ်ႈၼႃႇဝႃႈ ၸိုဝ်ႈသဵင်မၼ်းလင်မိူင်းတႆးဢႃႈ။ ဝႃႈၵူၼ်းႁဝ်းၺႃးၽေး ပဵၼ်ၽေးၽႆး ၽူႈလၵ်ႉၵူၼ်းၸူၼ်ၼႃႇ ၵႂႃႇပိုင်ႈမၼ်းၸဝ်ႈ လႆႈယူႇတၢင်းၼွၵ်ႈ ၽူႈလဵၵ်ႉၼႆႉ ပိုင်ႈၽြႃးပဵၼ်ၸဝ်ႈၶႃႈ ႁဝ်းတၵႃႇ ၶႃႈတၵႃႇ ၶႃႈတပႄး ၶေႃလွတ်ႈၽေး ၽူႈလၵ်ႉၵူၼ်းၸူၼ် ၵူၼ်းၵူၼ်းၵဝ်ႇ ႁႂ်ႈၸွႆႈပၼ်ၶႃႈတၵႃႇႁဝ်းသေၵမ်းၶႃႈ ၼႆယူႇၼွၵ်ႈၼႃႇ ဝႆႈယွၼ်းသူး သင်ၸိူဝ်ႉၽြႃးပဵၼ်ၸဝ်ႈ ၸၢင်ႈလၢတ်ႈၼႃႇ ၵဝ်ၶႂ်ႈၵႂႃႇၸွႆႈသူယဝ်ႉ ၵူၺ်းၵႃႈ သူၸွႆႈၵဝ်ၵမ်းမူတ်းလႄႈ။ ၵဝ်လႆႈၵႂႃႇၸွႆႈသူယဝ်ႉ ၵူၺ်းၵႃႈ သူၸွႆႈၵဝ်ၵမ်းမူတ်း ၵဝ်လႆႈတုၵ်ႉၶွင်ဝႆႉမူတ်းလႄႈၼႃႇ။ ၵဝ်ယူႇၼႂ်းၶွၵ်ႈလဵၵ်း မႃးတူၺ်းၼႆႉ မိူၼ်ၼင်ႇၵႃႈ ၵေႃႈ ဢတိၼ်ႇၼတၼ်ႇႁႃႇ ၽမ်ႉၵျၢင်ႉၵမ် ၶၢမ်ႇၼႆႉ ၶၢမ်ႇၼမ်ၼမ် ဝႆႉၵူၼ်းၵမ်ဢေႇ ၵဝ်တေမိူဝ်းတႅၼ်း ပေႃးၵူၼ်းၼႆႉ ႁႃမီးယၢမ်းဢွၼ်ၵၼ်ၼႃႇလႃႈ။ ၵေႃႈမႅၼ်ႈဝႃႈ လႆႈၵူႈမီးယၢမ်းမႃး ၵူႈမၼ်းလႃႈလႄႈ ဢူဝ်ႈ လႆႈၸၵ်းဢဝ် ၶေႃႈလဵၵ်ႉၶေႃႈတွင်းၼၼ်ႉၼႃႇၼႃႇ။ ၵေႃႈႁဵတ်းလုမ်းလႃးပႂ်ႉပႃး ပဵၼ်ၶူဝ်းၶွင်ႁဝ်းမိူၼ်ၼၼ်ၼႃႇ။ ၼႆႉႁဝ်းမႃးတူၺ်းၼႆႉ သိၼ်ႁႃႈသွၼ်ႇႁၢႆဝူတ်ႉ ဢမ်ႇဝူတ်ႉယိူၼ်ႉၵၼ် ႁဵတ်းၵေႃႉၵၼ်ယၢပ်ႇယၢပ်ႇ ဝူတ်ႉသိုဝ်ႉၸၢၵ်ႈတၢင်တႅၼ်းဝႃႈ ဢဝ်လုၵ်ႈလဵင်ႉမႃး မႃးႁဵတ်းၼႃး ဢၼ်မၼ်းႁဵတ်းဢွၵ်ႇပၼ်ႁဝ်း မီးၼိုင်ႈၽၢႆး ငရၢႆးႁဝ်းဢႃႈ ၸွမ်းသေၸွမ်းယွင်ႇ မီးပဵၼ်တၢင်ႇ ၵေႃႈမၼ်းလုၵ်ႈလဵင်ႉ ၽႂ်ၵႂႃႇၽိတ်း ၽႂ်ၵႂႃႇၵိၼ်လဝ်ႈ ၵမ်းယွၼ်းၼိူဝ်ႉ ၵမ်းယွၼ်းလဝ်ႈ လုၵ်ႈၶၢၼ်ႉသုၵ်ႉသၵ်ႉ ဢတႃႉဝူတ်ႉတၵ်ႉ မၼ်းၼၵ်းဢဝ်လႄႈဝႃႈၼႃႇ။ ယဝ်ႉၵႃႈပၢၼ်မိူဝ်ႈလဵဝ်သမ်ႉ ၵႃႈပၢၼ်သင် ၸဝ်ႈမိုဝ်းလႆႈယၢပ်ႇ ၸဝ်ႈၸၢၵ်ႈမီးၵၢၼ်ဝႃႈ ၸဝ်ႈမိုဝ်းလႆႈယၢပ်ႇ ၸဝ်ႈၸၢၵ်ႈမီးၵၢၼ် ၸဝ်ႈမိုဝ်းဢၼ်လႆႈၵိၼ်ၸၢင်ႈသွမ်ႈၼႃးၼႆႉ ပေႃးၸၢၵ်ႈသွမ်ႈၼႃးဢွၵ်ႇမႃးၼႆယဝ်ႉဝႃႈ ဢၼ်ၵႂႃႇႁႃၵိၼ်ၸၢင်ႈထႆၼႃးၼႆႉ ပေႃးၸၢၵ်ႈထႆၼႃးဢွၵ်ႇမႃးယဝ်ႉ ၵူၼ်းၵိၼ်ၸၢင်ႈထႆ ဢမ်ႇၽႂ်ဢေႃႈ။ ၸဝ်ႈမိုဝ်းလႆႈယၢပ်ႇ ၸဝ်ႈၸၢၵ်ႈမီးၵၢၼ် ယဝ်ႉၸဝ်ႈၸၢၵ်ႈတေႃႇၸဝ်ႈၸၢၵ်ႈၵေႃႈ ၸဝ်ႈၸၢၵ်ႈဢွၼ်ႇလႆႈပူင် ၸဝ်ႈၸၢၵ်ႈလူင်လႆႈႁဵတ်း ဝႃႈၵမ်းၼႆႉၼႃႇ။ သိုဝ်ႉၸၢၵ်ႈဢွၼ်ႇမႃး ဢလၢင်းယင်းမႂ်ႇၶိုၼ်းႁိုဝ် ၸိူဝ်းမီးငိုၼ်းၵေႃႈ ၸၢၵ်ႈလူင်မႃးတၢပ်ႈပႅတ်ႈႁိုဝ် ႁဵတ်းၵိၼ်ၵၢၼ်လႄႈၼႆႉ သၢဝ်းသုၼ်ႁုၼ်ဢဝ်ၼႆႉၼႃႇ ပေႃးလူဝ်ႇၶိုၼ်းၶၢႆပေႃးပႅတ်ႈလႃႈ ၵႃႈပၢၼ်တတ်းၼႃႈဝႃႈ ၸၢၵ်ႈဢွၵ်ႇသူၼ်ႈသိၼ်သၢၼ် ၵူၼ်းႁၢမ်းၵၢၼ်လိူင်ႇၽေး ဢမ်ႇမီးၵၢၼ်မိူၵ်ႈမၢပ်ႇ တႃႇဝတ်းမၢင်ၵူႈလၢႆး လၵ်ႉလိူတ်ႈၸူၼ်မၢၵ်ႇၵဝ်း ၶၢႆယႃႈမဝ်းသူႇမိုတ်ႈ တင်ႈပၢင်လွင်းထူဝ်းထီႇ ဝူၼ်ႉၵျၢမ်ႇသီႇႁႃငိုၼ်း ၸႂ်ၵူတ်ႉမိူၵ်ႈယႂ်ႇမႃး ၸႂ်တြႃးမွတ်ႇဝွတ်ႈ လၢတ်ႈၼႄၵၼ်ထွမ်ႇ ၼႂ်းပွၵ်ႉယွၵ်ႇဢူၼ်ဢပ်း ၶိင်းၵႄႇၵၢင်ႉပေႃးၵူဝ် ၶဝ်ဢွၼ်ႁူမ်ႇလႆႈၼေႃႈ။ တႄႉသႅပ်ႇမႃးဝႆႉ ယဵပ်ႇၶွင်ၶႂ်ႈလႃႈ မႃးတၢင်ႇၶဝ်ၵေႃႈ ၶႂ်ႈယွမ်းၽွမ်ႉဢႃႈ ပေႃးလႆႈႁႃတၢင်ႇၵူႈၵေႇၵူႈၶွင် ၽႂ်ႁဵတ်းၵူႈၵေႇၵူႈၶွင်လႄႈ ႁၢမ်ပွင်ႁၢမ်မွင်းတႃႇသေႇ ပိူၼ်ႈၵေႃႈလႆႈၵႂႃႇ ၵိုတ်းၵိုတ်း ၵႂႃႇပဵၼ်မႃးလႄႈ ပိူၼ်ႈလႆႈငိုၼ်းၵႂႃႇၸွမ်းသႅင်လႄႈ သႅင်ယၢမ်းမူတ်းဢႃႈ ၶိုၼ်းၵူႈၵေႇၵူႈၶွင်ဢႃႈ ႁၢမ်ပွင်ႁၢမ်မွင်း ၶိုၼ်းပဵၼ် မိူၼ်ၼၼ်ၼႃႇ။ ယဝ်ႉ ၶိင်းၵႄႇၵၢင်ႉ ပေႃးၵူဝ်ၽႂ်ဢွၼ်ႁူမ်ႇလႆႈ ပေႃးၽႂ်ဢွၼ်ႁူမ်ႇလႆႈ ၽႂ်ၶႂ်ႈႁဵတ်း ၵမ်းလိုၼ်းသုတ်းၼႆႉ ၽႂ်ၵေႃႈၼဵတ်း ၽႂ်ၵေႃႈယုပ်ႈယုပ်ႈၼဵတ်းၼဵတ်း ၽႂ်ၶႂ်ႈႁဵတ်းလႆႈၵေႃႈၼႆႉ ၶဝ်ၵေႃႈ ၶျေႃႉလူင်း ၶျေႃႉလူင်း ပေႃးတေႁႃလၵ်းႁႃလႅမ် ၵေႃႈပိူၼ်ႈႁႅမ်ဝႃႈ ၶိင်းၵေႇ ႁဵတ်းႁႂ်ႈၵိၼ်ငိူဝ်ႈပႅတ်ႈလႄႈ ၶဝ်လၵ်းမၼ်းၼႃႇ။ တေၸၢင်ႈႁဵတ်းႁႂ်ႈၵိၼ်ငိူဝ်ႈဝၼ်းဝၼ်း သမ်ႉမႃး 2 ဝၼ်းၵေႃႈ ဢမ်ႇႁတ်းလၵ်း၊ 3 ဝၼ်းၵေႃႈ ဢမ်ႇႁတ်းလၵ်း။ တေႃႇပေႃးတၢႆဢဝ် ၸွင်ႇမၼ်းလၵ်းၽႂ် ဢမ်ႇႁူႉၼႃႇ။ ဢဝ်ပႆဢဝ်ငိူဝ်ႈတႄႉၵေႃႈလႆႈဢဝ်ၼႃႇ။ မိူၼ်ၸိူင်ႉႁဝ်း ၶတ်းၸႂ်ႁႃငိုၼ်း တၼ်းၸၢႆႇၼၼ်ႉၼႃႇ။ ၶတ်းၸႂ်ႁႃတၢင်းႁူႉတၢင်းမေႃ ဢမ်ႇတၼ်းဢွၼ်ႁူဝ်ၼမ်းၼႃႈၼႆၵေႃႈ မိူၼ်ၸိူင်ႉႁဝ်းႁႃငိုၼ်းလႆႈ ဢမ်ႇတၼ်းၸၢႆႇၼႆဝႆႉ။ မိူၼ်ၼၼ်ၼႆၵေႃႈဝႃႈၼႃႇ ၶိင်းၵေႇၵၢင်ႉ ပေႃးၵူဝ်ၽႂ်ဢွၼ်ႁူဝ်ဢမ်ႇလႆႈ ၵေႃႈယင်းပေႃးႁဵတ်းဢွၼ်ႁူဝ်မႃး တုၵ်ႉၶတႄႉ ၵေႃႈသၢၵ်ႈတၢင်း ၵေႃႈမွင်သိပ်းဢႃႇရီႇ ၵေႃႈမွင်မီးႁႃ ၵေႃႈမွင်ၵႂႃႇ ၵေႃႈမွင်ၵိုတ်း ၵိုတ်းသဵင်ပေႃးႁၢပ်ႇ ၶိင်းၵေႇယၢပ်ႇ ပေႃးၶႂ်ႈတၢႆ ၵူၼ်းဝၢၼ်ႈလၢႆတူၺ်းၼႃႇ။ ၵမ်းၼႆႉ ၵေႃႈ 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 ၶဝ်ၵေႃႈ ၶႅၼ်းဝႆးဝႆးၵႂႃႇၼႃႇ။ ၵမ်းလိုၼ်းသုတ်းၼႆႉ ၶဝ်ၵေႃႈ ဢမ်ႇမီးၶိင်းၵေႇပွၵ်ႉ ၶိင်းၵေႇယွမ်ႇ ၶဝ်ၵေႃႈ ဢမ်ႇလႆႈၼေႃႈ။ ၶုၼ်မိူင်းၵေႃႈ ဢမ်ႇၸၢင်ႈယိပ်းၸၢင်ႈၵမ်။ ပေႃးၶိင်းၵေႇၵေႃႉလဵဝ် ဢမ်ႇတႄႉၵေႃႈ ႁဵတ်းၶိင်းၵေႇၼမ်ၼမ်လႄႈ။ ၶိင်းၵေႇလူင် ၶိင်းၵေႇၵၢင် ၶိင်းၵေႇႁၢင် ၶိင်းၵေႇပၢႆ ၼမ်လၢႆ ၶိင်းၵေႇၵၼ်ႁၢပ်ႇဝႃႈၼၼ်ႉၼႃႇ။ မႃးလႆႈလင်ၵေႃႈ မီး 15 ၶိင်းၵေႇမီး 15 ၶႃႈဝၢၼ်ႈမီး 10 ႁိူၼ်း။ ၵမ်းၼႆႉ ပဵၼ်ၽၢႆႇၼမ်ႉ ၵမ်းၼႆႉ ၽၢႆႇတႆး ၵမ်းၼႆႉ ၽၢႆႇတႆး ၵမ်းၼႆႉ ၽၢႆႇၼမ်ႉ ၼမ်ႉၼၼ်ႉၼႃႇ။ ၵမ်းၼႆႉ ၽၢႆႇၼမ်ႉ ၵမ်းၼႆႉ ၽၢႆႇၾႆး ၵမ်းၼႆႉ ၽၢႆႇတႆး ၵမ်းၼႆႉ ၽၢႆႇမၢၼ်ႈ ၶိင်းၵေႇလၢႆလၢႆ ၶဝ်မႃးၶႅင်ႇငၢၼ်းႁူဝ်ၵၼ်ၼႆၵမ်းၼႆႉ။ ၵူၼ်းဝၢၼ်ႈၼိုင်ႈၶွင်ႉလႄႈ ၸုမ်းလဵဝ် သိပ်းဢဵတ်းၵူႈၼႆႉ။ တုၵ်ႉၶၼႃႇ မိူၼ်ၼၼ်ၼႃႇ မၢင်တီႈမၢင်တွၼ်ႈ။ ပေႃးပဵၼ်ၼၼ်ၵေႃႈ ၶိင်းၵေႇၼမ်ၼႃႇ ၶိင်းၵေႇမီး 15 ၶႃႈဝၢၼ်ႈမီး 10 ႁိူၼ်း ၶႃႈဝၢၼ်ႈယွၼ်းပျႃႉသၼ်ႇတႃႇၼႆႉ ယွၼ်းလူတ်ႉၶိင်းၵေႇ။ ပေႃးၵေႃႉၼႆႉႁႃလူတ်ႉၶိင်းၵေႇ ဢမ်ႇၸၼ်ၶိုၼ်ႈ ၵေႃႈယင်းပွင်လူတ်ႉၶိင်းၵေႇ ဢမ်ႇလႆႈယွၼ်း။ ၶဝ်ၵေႃႈ ပေႃးလူတ်ႉၵေႃႈ လူဝ်ႇလူတ်ႉမူတ်းမူတ်း လူတ်ႉၵၼ်မူတ်းမူတ်းဢႃႈဝႃႈ ၵမ်းလိုၼ်းသုတ်းၶိုၼ်း ၶူတ်ႉထႅင်ႈၵမ်းမႃး ႁဵတ်းၶိင်းၵေႇပၼ်ႇ ၸူၵ်းမႄးဢဝ် ၼိုင်ႈဝၢၼ်ႈၼႆႉ 1 လိူၼ်ၼႆႉ ႁဵတ်းၼိုင်ႈႁိူၼ်း ၼိုင်ႈႁိူၼ်းၼၼ်ႉၼႃႇ။ မၢင်လိူၼ်ၶိင်းၵေႇ ၺႃးမႄႈႁၢင်ႉ၊ မၢင်လိူၼ်ၶိင်းၵၢင်ႉ ၺႃးမႄႈမၢႆႈ၊ မၢင်လိူၼ်သမ်ႉၺႃးဢၢႆႈတိုဝ်ႉ၊ မၢင်လိူၼ်ၼႆႉ ၺႃးၵူၼ်းဝႃႈ ႁိုဝ်ပဵၼ်ႁိုဝ် ၶတ်းၵိုင်ႇငိုၵ်းၼၼ်ႉ။ ၵေႃႉႁဵတ်းသမ်ႉႁူႉ ၵေႃႉႁူႉသမ်ႉၺႃးမၼ်းႁဵတ်း ဢဝ်ပၼ်ႇလူင်းႁႂ်ႈလႆႈၼႃႇ။ ဝႃႈၼႆၼႃႇ ၶႃႈၵူႈမႃးၸိူဝ်းၼႆႉၼႆႉ ၸွင်ႇၸိုဝ်ႈဢပုမ်ႇၼႆၶႃႈၵႃႈ။ ပဵၼ်ဢပုမ်ႇလႄႈ လႄႈပဵၼ်ဢႃႈ မိူဝ်ႈၼၼ်ႉ ဢပုမ်ႇၼႃႇလိၵႃႇ တႄႉတႄႉမၼ်းၶႃႈ၊ တႄႉတႄႉမၼ်းဝႃႈ ၸိုဝ်ႈဢပုမ်ႇ ဢမ်ႇယူႇမႃးပဵၼ်မႃးတႄႉတႄႉယဝ်ႉ။ ပေႃးပဵၼ်ၸိူင်ႉၼႆၵႂႃႇ ဝၼ်းၼႆႉ ၶိင်းၵေႇၵၢင်ႉၵေႃႈ ၵူဝ်ၽွၼ်းႁူမ်ႇလႆႈ ၶုၼ်မိူင်းၵေႃႈ ၶိင်းယၢပ်ႇ ၼိုင်ႈၵေႃႉတၢပ်ႇၼိုင်ႈလၢႆး ၵမ်းလိုၼ်း ၵူၼ်းၽၢၼ်ၼႆႉ ၵူၼ်းမီးႁူမ်ႈၵၼ် ၶၢမ်ႇငၢႆႈပႅတ်ႈသဵင်ႈၼႆဝႃႈ။ ၵမ်းလိုၼ်းၼႆႉ ၵူၼ်းၽၢၼ် ၵူၼ်းမီးႁူမ်ႈၵၼ် ၶၢမ်ႇငၢႆႈသဵင်ႈသဵင်ႈဝႃႈ။ ၵူၼ်းမီးၶၢၼ် ၵူၼ်းမီးၼႆႉ ၶၢၼ်ၸႂ်သႂ်ႇၵူၼ်းၽၢၼ်ဝႃႈ ပေႃးမိူၼ်ၼၼ်ၼႃႇ။ ပေႃးၶီႈလၵ်ႉ ၶီႈလဝ်ႈ ၶီႈယႃႈၼႆ ၶၢမ်ႇငၢႆႈမေႃဢူၼ်ႇဢွၼ်ႇၼႆ ၸဝ်ႈဢုၵ်ႉၸႃႇၼႆ ၶၢမ်ႇငၢႆႈမေႃလူင်ဢႃႈ။ ပိူၼ်ႈယင်းပႆႇမႃးထွၵ်ႈႁိူၼ်း ပေႃးႁဝ်းငိၼ်းၶၢဝ်ႇ ၶီႈယႃႈၵေႃႈ ထွၵ်ႈႁိူၼ်းတၢင်းပုၼ်ႉၼႃႇၼႆ သထေးၼွၼ်းၵေႃႈဢမ်ႇလပ်းဢႃႈ။ ၸူဝ်ႈသထေးၵႂႃႇၵျွင်း လႄႈ ၸဝ်ႈသြႃႇမႃးယွၵ်ႇပၼ်ၵၼ်ၵေႃႈ မီးၵေႃႈ သထေးၵေႃႈ ၸၢင်ႈမႃးၵၢၼ်မႃးၵျွင်း ပႆႇတၢႆၵေႃႈ ပဵၼ်ပိၵ်ႉတႃႇလိၵ်ႈဝႆႉဝႃႈ။ ပေႃးၵႂႃႇသမ်ႉ မၼ်းမႃးလၵ်ႉမႃးၵမ်တႄႉ။ တုၵ်ႉၶမူတ်းဢႃႈၼႃႇ။ ပတိၸ်ႉၸသမုပ်ႉပၢတ်ႈပၼ်ႇတူဝ်ဝႃႈ ၼိုင်ႈႁိုင်ၼိုင်ႈလီ ၼိုင်ႈႁိုင်ၼိုင်ႈထူပ်းၶီမႃးတိၵ်းတိၵ်း။ ပဵၼ်ၸိူင်ႉၼႆ ၵမ်းလိုၼ်းသုတ်းၼႆႉ လုၵ်ႈပိူၼ်ႈဢိၵ်ႇလၢၼ်ႁဝ်း ပဝ်ႇပူႇ ပဝ်ႇပူႇ ဢၼ်ၵိၼ်ယႃႈၵိၼ်ၽီ တေၸၢင်ႈမႆႈၸွမ်းဢုၵ်ႉၸႃႇ သႂ်သမ်ႉမႃးမႆႈၸွမ်းပုတ်ႉတႃႇလုၵ်ႈလၢင်း သႂ်သမ်ႉမႃးဝႃႈ ပဵၼ်ၵႂႃႇၸိူင်ႉၼႆယဝ်ႉၼႆ ႁိူၼ်းတေႃႇဝၢၼ်ႈတေႃႇဝၢၼ်ႈ ဢမ်ႇႁူႉၸၵ်းၵၼ်၊ ပွၵ်ႉတေႃႇပွၵ်ႉ ဢမ်ႇႁူႉၸၵ်းၵၼ်၊ ႁိူၼ်းတေႃႇႁိူၼ်း ဢမ်ႇႁူႉၸၵ်းၵၼ်၊ သႂ်သမ်ႉမႃး ၵူၼ်းႁိူၼ်းလဵဝ်ၵေႃႈ ဢမ်ႇႁူႉၸၵ်းၵၼ်၊ သႂ်သမ်ႉမႃး ၽူဝ်မေးၵၼ်ၵေႃႈ ဢမ်ႇႁူႉၸၵ်းၵၼ်ၼႆလႄႈၼႃႇ။ ၸွင်ႇမီးၶႃႈႁႃႉ။ ႁူႉၸၵ်းၵၼ် ႁူႉၸၵ်းတူဝ် ဢမ်ႇႁူႉၸၵ်းၸႂ်ၵၼ်ၶႃႈ။ ၽူဝ်လႆႈမႃးၵေႃႈ ဢမ်ႇဢၢပ်ႈမေး၊ မေးလႆႈမႃး ဢမ်ႇဢၢပ်ႈၽူဝ်။ ၽူဝ်လႆႈၵႂႃႇလႄႈၵေႃႈ ဢမ်ႇလၢတ်ႈမေး၊ မေးလႆႈၵႂႃႇလႄႈၵေႃႈ ဢမ်ႇလၢတ်ႈၽူဝ်၊ ႁူႉၸၵ်းတူဝ် ဢမ်ႇႁူႉၸၵ်းၸႂ်ဝႃႈ။ ယူႇၸွမ်းၵၼ် ဢမ်ႇႁူႉၸၵ်းၵၼ်ၼႆလႄႈ တုၵ်ႉၶၼႃႇဝႃႈၼႃႇ။ ပဵၼ်ၸိူင်ႉၼၼ်ၵႂႃႇ။ ဝႃႈၼႆ ႁဝ်းၶႃႈ ပေႃးမႃးထတ်းတူၺ်းလီလီၼႆ ၶၼ်ႇထႃႇၼႆဝႃႈ ငဝ်ႈၼႆႉ ႁဝ်းၶႃႈဢွၵ်ႇမႃးၼႆႉ ၼႆႉပဵၼ်ၶၼ်ႇထႃႇၶႃႈၼေႃႈ။ ပဵၼ်ၶႃႇထၢၼ်ႇ ထၢၼ်ႇၼင်ႇထၢၼ်ႇၾႆး လႄႇၸၢင်ႈလႆႈၾႆးၵိၼ်ၾႆးၼုင်ႈ ၾႆးယုင်ႈၾႆးယၢပ်ႇ လႆႈႁၢပ်ႇလႆႈပႃး လႆႈလုမ်းလႃးၼႆႉသမ်ႉ ၾႆးၼႆႉသမ်ႉလႃးမူတ်းၼႃႇ။ ၶၢမ်ႈမႃးၼႂ်းပွၵ်ႉၽၢႆႇဝၢၼ်ႈသူၼ် ပဵၼ်ၵူၼ်းဢူၼ်ၵူၼ်းၵဝ်း ၵမ်းလိုၼ်းသုတ်း ၶၼ်ႇထႃႇသူၵေႃႈ လႆႈထၢၼ်ႇမဝ်းသေၶႄႇ။ ပေႃးၸဝ်ႈၵဝ်ႇၼၢင်းတၢႆၼႆႉ ပဵၼ်လၢႆၸၢတ်ႈ မွင်လၢႆးမႆႈဝၢတ်ႈဝၢတ်ႈ ၼမ်မႃးတိၵ်းတိၵ်းၵေႃႈ တေပၢႆႈယူႇလႂ် တေသွၼ်ႈယူႇလႂ် ၽြႃးၸွႆႈႁဝ်း ႁဝ်းယွၼ်းၼေႃႈ ယွၼ်းတႄႉတႄႉ ဝႆႉၵေႃႈ ယွၼ်းလႄႈ ႁၼ်ပၼ်လႄႈ ထိုင်ၼႆႉ ဢလူဝ်း ၶႃႈၶႅၼ်းၼႃႇ။ ပေႃးၵႂႃႇမိူင်း ပေႃးမိူင်းတႆးပွတ်းႁွင်ႇ ပေႃးၶႃႈပၼ်ၸိူဝ်းသီႇပေႃႉ တၢင်ႉယၢၼ်း မိူင်းယႂ်ႇၼႆႉ ပိူၼ်ႈဝႃႈ ၸရေးမေႃပၼ်ဢွင်ႇၵေႃႉၼိုင်ႈၼႆႉ။ ပေႃးၶႃႈပၼ်ပွၼ်းယွၼ်းသူးပၼ် ဢလူဝ်း ၶႅမ်ႉၼၼ်ႉၼႃႇ။ ၽူင်းယႃၵေႃႈ ယႃႉပဵၼ်မူတ်းၵေႃႈလႄႈၼႃႇ၊ ၵၢၼ်ႁဵတ်းဢၼ်ၵေႃႈလႄႈၼႃႇ။ မၢင်ၶၢဝ်းဝႃႈ ဢိူဝ်ႈ ၼႆႉ ပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ လွတ်ႈသေ ၽေးၼမ်ႉၽေးၼႆး ၽေးၽိုၼ်းၽေးၾႆး ၽေးမႆႈၽေးတွၵ်ႇ ၽေးဢွၵ်ႇၽေးလႃႇ ၽေးမၢၵ်ႇၽေးမိူၵ်ႈ ၽေးၸိူၵ်ႈၸၢင်ႈမတ်ႉ ၽေးၸၢင်ႈပတ်ႉၸၢင်ႈၶူပ်း ၽေးသူပ်းၽေးပၢၵ်ႇ ၽေးမၢၵ်ႇၸိုၼ်းၵွင်ႈ ၽေးႁွင်ႉလုၵ်ႈလႃႇ ယေႃးၵႃႇ ထီႇတိူဝ်ႉ ၽီၽိူဝ်ႉ တေႃးသူႇ ၽူႈၶၼ်မဝ်းပၼ်ႇတႃ ၽေးၶေးၶေး ၶတ်းၶတ်းၵတ်းၵတ်း မႆႈမႆႈၼႃႇ။ ၽူႈၶႂ်ႈၵူဝ်ဝၢင်းၶူမ်းလင် ႁဝ်းတုၵ်ႉၵူႈသုတ်းငၢၼ်း မၢၵ်ႇတၢႆၽၢၵ်ႇၶမ်းမူင်း ၼိူဝ်ႉဢူင်ၸဵပ်းသႅပ်ႇ လၼ်ႇၼိပ်ႇသွင်ၶၢင်ႈ ပၢင်ၵီႈလူမ်းသေ မႃးလႄႇမွင်ၶေႃး တႃတေႃႇႁူလိုင်ႇ ပဵၼ်တိုင်ႇၶေႃးၽႃႈ မီးယၢပ်ႇလၢႆသမ်ႇ ပိူၼ်ႈတမ်ႇပိူၼ်ႈၸေႃႉ ၼႃႈၶေႃးယေႃးၵႃႇ တူၺ်းၶေႃးၵႃႈၸႂ်လီ တူင်ႇပီႈမၢၵ်ႇလႅင်း ၶဵဝ်မႅင်းၶဵဝ်မူၺ်ႇ တူဝ်ယေႃးၵႃႇ ဢမ်ႇသၢၼ်ၼႂ်းလုၵ်ႇ ၸူႇမႃးၼႂ်းတပ်း ၸမ်မႃးၼႂ်းပွတ်ႇ တွတ်ႇမႃးၼႂ်းသႆႈ ၼိူဝ်ႉမႆႈယဵၼ် တၢင်းပဵၼ်ၶိူဝ်းလမ်း ၽႃႇမႃးၼႂ်းႁူဝ်ၼႂ်းဢွၵ်း ငၢၼ်းၸွင်ႇငၢၼ်းၵႃႈ ပဵၼ်သၢၼ်ပဵၼ်ၶႅင် လွင်ႈလႅင်တၢင်းၶီႈမဵပ်ႉ လီတင်းမူတ်းတင်းသဵင်ႈ ၵႂႃႇၵႆၵႆ ပႆလိုၵ်ႉလိုၵ်ႉ ၵႂႃႇပၢၵ်ႇၸူဝ်ႈၵူၼ်း ႁႅၼ်သႅၼ်ၵူၼ်းၸူဝ်ႈမုင်ႈ သေယဝ်ႉလႄႈ တင်ႈတႄႇမိူဝ်ႈၼႆႉ ၵႂႃႇဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၼႆႉ မႂ်ႇသုင် ၶိုၼ်ႈယႂ်ႇမႂ်ႇသုင် တေႃႇတွၼ်း ဢမ်ႇယွၼ်းၵေႃႈမႃး ဢမ်ႇႁႃၵေႃႈႁၼ် ဢမ်ႇပၼ်ၵေႃႈလႆႈ တၢင်းဝႃႈယႃႇႁူႉ တၢင်းလူႉယႃႇၵူဝ် သူပ်းၵႂၢမ်းမႃးယမ် ၶဝ်ႈၼမ်ႉငိုၼ်းၶမ်းမႃးၼမ်ၼမ် ၶုၼ်မႃးမိူၼ်ၼင်ႇၼမ်ႉမေႃႇ လေႃႇမႃးမိူၼ်ၼင်ႇၼမ်ႉၵဵၵ်း ၵိၼ်ယႃႇမူတ်း သူတ်းယႃႇသဵင်ႈ ၼွၼ်းၶိုၼ်းလႆႈၶမ်းမိုၼ်ႇ တိုၼ်ႇမႃးလႆႈၶမ်းသႅၼ် ပဵၼ်မိူဝ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈပၢၼ် ၸၢတ်ႈပဵၼ်လႆႈၽၢၼ်သင်ၶၼႃႇၼေႃႈ။ ပေႃးယွၼ်းလႄႈ ႁၼ်ပၼ်လႄႈထိုင် လႆႈယၢင်ႇၼႃႇ။ ၵူၺ်းဝႃႈ ၽြႃးပဵၼ်ၸဝ်ႈ တၢင်းၼိုင်ႈယွၼ်းဢမ်ႇႁၼ် တၢင်းၼိုင်ႈပၼ်ထိုင် ပေႃးသုမ်းထိုင်တိုၼ်းလႆႈၼႃႇဝႃႈ။ ၼႆႉ ၽြႃးပဵၼ်ၸဝ်ႈ ဢတ်ႉတႁိတၼေႃးၼႃႇထေႃး ၼႆဝႃႈ လူဝ်ႇလႆႈၶိုင်ဢဝ်ၸွင်ႇလႆႈဝႃႈ။ ပေႃးၵႂၢင်ႈပၼ်ပွၼ်းယွၼ်းသူးၼႆႉ ၶႃႈယွၼ်းသူးမႃးၼမ်ၼႃႇၼႃႇ။ ၶႃႈမိူဝ်းယူႇသီႇပေႃႉ ၶႃႈၵေႃႈမိူဝ်းၶူးသွၼ် လုၵ်ႈႁဵၼ်းၼိုင်ႈပွၵ်ႈၼိုင်ႈပွၵ်ႈ ဢွၼ်ၵၼ်မႃးပၼ်တွၼ်းၼမ်တႄႉတႄႉ။ ၶႃႈႁေႃးပၼ်ၵၢင်ၶမ်ႈ ႁေႃးပၼ်တဵမ်ဢူၵ်းတဵမ်ၸႂ် ၽိူဝ်ႇၵၢင်ၼႂ်မႃး ယေးမႃးယွပ်းၵႂႃႇပႅတ်ႈဝႃႈ။ ၵၢင်ၶမ်ႈၼႆႉ ၶႃႈႁေႃးပၼ်တဵမ်ဢူၵ်းတဵမ်ၸႂ်ၶႃႈ။ ၵၢင်ၼႂ် ယေးယွပ်းၵႂႃႇဝႃႈ။ ၶႃႈၼွၼ်း ၶိုၼ်းၸွင်ႇထၢမ်တူၺ်း ၵွပ်ႈသင်လႄႈ ယေးယွပ်း ယွပ်းလႄႈ ယႃႈမႃးဝႃႈ။ မႃးတူၺ်းၼႆႉ ၶႃႈပၼ်ဝႃႈ ပၼ်ၼႆႉ ပၼ်ၼႆႉ ၶႃႈပၼ်မူတ်းမူတ်းလူး ၶဝ်ၶၢမ်ႈမၼ်းလူတ်း ပူတ်းပၼ်သဵင်ႈသဵင်ႈဢႃႈ။ ဢႅဝ်ႇငဵတ်းယဵတ်းၼႆႉ တိုၵ်ႉလႆႈယွပ်းယူႇၼႃႇ။ တႄႇမိူဝ်ႈၼၼ်ႉၼႆႉ မိူဝ်ႈလဵဝ်ၼႆႉ ၶႃႈဢမ်ႇႁေႃးပၼ်ယဝ်ႉၶႃႈ။ ႁေႃးယဝ်ႉ ပေႃးၶဝ်မႃးၵၼ်ႇတေႃးၵေႃႈ ၶတ်းၸႂ်ၸူႉ ၶတ်းၸႂ်တွမ် ၶတ်းၸႂ်ႁဵတ်း ၶတ်းၸႂ်ႁွမ် ႁႂ်ႈၶတ်းၸႂ်ယူႇလီ မီးငိုၼ်း၊ ပေႃးမီးငိုၼ်းၵေႃႈ ႁႂ်ႈယူႇလီလီ၊ ႁႂ်ႈယူႇလီမီးငိုၼ်း၊ ပေႃးမီးငိုၼ်းၵေႃႈ ယူႇလီလီ။ ပေႃးပၼ်ၶၼႃႇၵေႃႈၶႃႈ ဢေႃႈ ယၢဝ်းမႃးလႄႈ။ ဝႃႈၼႆ ဢၼ်ႁဝ်းၶႃႈၵုမ်မႃးၼႆႉ ပဵၼ်ဝူင်းဢတ်ႉတမႃႇၼ ၶိုဝ်းဝူင်းမဵတ်ႉတႃႇ ပဵၼ်ဝူင်းၶၼ်ႇထႃႇ၊ ၶၼ်ႇထႃႇပဵၼ်ၶႃႇထၢၼ်ႇ ထၢၼ်ႇၾႆး ၾႆးတုၵ်ႉၶ တုၵ်ႉၶၶၼ်ႇထႃႇၵႃႈ တုၵ်ႉၶဢတ်ႉတမႃႇၼ ၵိလေႇသႃႇ သမ်ႉၶဝ်ႈပႃးၵႅင်ဝႃႈ။ ယွၼ်ႉပိူဝ်ႈႁဝ်းဢမ်ႇၸႅင်ႈ ႁဝ်းငမ်းငဝ်း ႁဝ်းထၢင်ႇလႆႈၵတ်းယဵၼ် ၼိုင်ႈၶႅၼ်းထူပ်းၶဵၼ်မူတ်းမူတ်း။ ပေႃးမႃးထူပ်းၶဵၼ် ပေႃးထတ်းတူၺ်းၼႆ ၽွၼ်းလီ ၽွၼ်းၸႃႉ မၼ်းပဵၼ်ၸိူင်ႉႁိုဝ်ၼႆ ပေႃးပဵၼ်ၸိူင်ႉၼႆၵႂႃႇယဝ်ႉၼႆ ၽွၼ်းႁၢႆႉမၼ်း ၼႂ်းဝၢၼ်ႈ ၼႂ်းပွၵ်ႉ ၼႂ်းယွမ်ႇ ၼႂ်းဝၢၼ်ႈ ၼႂ်းဝဵင်းႁဝ်းၶႃႈ ပဵၼ်မႃးၸိူင်ႉႁိုဝ်ၼႆ တၢင်ႇတၢႆၵေႃႈလႆႈတၢႆ ဢမ်ႇတၢင်ႇတၢႆၵေႃႈလႆႈတၢႆ ဢမ်ႇတၢင်ႇၶၢႆၵေႃႈလႆႈၶၢႆ ၽႃႇသႃႇ သႃႇသၼႃႇ ဢမ်ႇတၢင်ႇႁၢႆၵေႃႈလႆႈႁၢႆ ပိူၼ်ႈတၢင်ႇလူလၢႆၵေႃႈလႆႈလူလၢႆ။ ၶူဝ်းၶၢႆဢဝ်သမ်ႉလႆႈၶၢႆပေႃး ၶူဝ်းၶျေႃးမၼ်းလႆႈသိုဝ်ႉၵိၼ်ၵႃႈၼႃႇ။ ၼႆႉပဵၼ်ၽွၼ်းၸႃႉၸိူင်ႉၼၼ်ၼႃႇ။ ႁႅင်းႁဝ်းၵေႃႈယၢႆႈ ၵူၼ်းႁဝ်းၵေႃႈပၢႆႈ တၢၼ်ႇတၢႆၵေႃႈ ဢမ်ႇတၢၼ်ႇတၢႆၵေႃႈ သမ်ႉလႆႈတၢႆ။ ၵွပ်ႈႁႅင်းမီးၵႃႈယွတ်ႈၵႃႈယႃႈၼႃႇ မႃးႁႃၵေႃႈဢမ်ႇပၼ် ႁႃတီႈလႂ်ဢမ်ႇပၼ်။ တႄႉမၼ်းမိူၼ်ၸိူင်ႉလုင်းႁဝ်းၼႆႉၼႃႇ လုၵ်ႈၵူၼ်းၵေႃႉၼႆႉၵေႃႈၼႆႉၼႃႇ ပဵၼ်သႂ်ႇၵိင်ႇ လပ်းသိင်ႇၵၢင်ၶိုၼ်း လူဝ်ႇငိုၼ်း 300,000 ပဵၼ်မိုဝ်းၸူး ၶႃႈဢၵူဝ်းယႂ်ႇၼမ်ၼမ်ၶႃႈ ၶႃႈဢီးလူၵုမ်ႇၵူဝ်မုင်ႈငမ်း လွၼ်ႉၶႃႈၼႆႉ လူၵမ်းၵမ်း ၵူမ်ႈၽၢၵ်ႇၶိုၼ်းလႆႈတၢႆယဝ်ႉၼႃႇ။ ဢၵူဝ်းငိုၼ်း 300,000 မႃးတူၺ်းႁိူၼ်းတိုၵ်းတိုၵ်းသွမ်ႇသွမ်ႇ ဢီႈၵေႃႈငိုၼ်းၸွမ်တိုၵ်းတိုၵ်းမီး လႅၼ်ႈၸူးႁိူၼ်းသထေး သထေးၵေႃႈတေထၢင်ႇဝႃႈ မီးငိုၼ်းယူႇတႃႇသေႇ ယႃႇပေထၢင်ႇ တိုၵ်ႉငိုၼ်းၼႆႉ မိူၼ်ၸိူင်ႉႁၢင်ႈၼူၵ်ႉ ငိုၼ်းၼႆႉ မိူၼ်ၸိူင်ႉၼူၵ်ႉမႃး ပွၵ်ႈတိုၵ်ႉမိၼ်ဢွၵ်ႇလႄႇဝႃႈ ပႆႇမႃးႁၢင်ႈၼႃႇ။ မႃးတူၺ်းႁိူၼ်းႁဝ်းတႄႉ တိုၵ်ႉႁိူၼ်းတိုၵ်ႉသွမ်ႇသွမ်ႇ မႃးထူပ်းတူၺ်းငိုၼ်းၸွမ်တိုၵ်ႉ မီးသွင်သၢမ်ၵဵင် ၵူၼ်းၵေႃႉငိုၼ်း 300,000 ပဵၼ်မိုဝ်းမႃးႁဝ်းလႆႈႁိုဝ်။ ၸွင်ႇဢီးလူၶႃႈ။ ဢီးလူ ဢီးလူလၢႆလၢႆ ဢီးလူပွႆႇတၢႆဝႆႉၼႃႇ။ ၵေႃႈၵုမ်ႇတူၺ်းလႄႈလူး။ ဢီးလူ ဢီးလူလၢႆလၢႆ ဢီးလူပွႆႇတၢႆဝႆႉ။ ပေႃးမၼ်းၶိုၼ်ႈႁိူၼ်းလႆႈ 3000 ၶိုၼ်ႈႁိူၼ်းလႆႈ 2000 လႅၼ်ႈလႆႈသီႇႁႃႈႁိူၼ်းၼႆလႄႈ မၼ်းလႅၼ်ႈထႅင်ႈဢႃႈ။ လင်ႁိူၼ်း 400-500 ၼႆႉ ပေႃးမၼ်းလႅၼ်ႈလႆႈႁႃႈႁိူၼ်းလႆႈၼႆ ယႃႇပေထၢမ် လႆႈလႅၼ်ႈထႅင်ႈ။ လွင်ႈၼႆႉလႅၼ်ႈ လႅၼ်ႈဢဝ် လႅၼ်ႈၵႂႃႇၸူးပွႆးၸႃး ဢဝ်တိုၵ်ႇၼႃးဢၢပ်ႈလႄႈၼၼ်ႉၼႃႇ။ ၵဝ်ၶႃႈလႆႈငိုၼ်း 300,000 ၶႃႈဢမ်ႇလႅၼ်ႈ ဢဝ်တိုၵ်ႇၼႃးဢၢပ်ႈၵေႃႈလႆႈ လႆႈၵမ်းလဵဝ်။ ဢဝ်ငိုၼ်းၵႂႃႇ 300,000 ၼႆႉ ယႃႇမႃးၼၢင်းတႅၼ်း လုၵ်ႈဢွၼ်ႇသမ်ႉၼၢင်းၶႅၼ်း ငိုၼ်းၵေႃႈငၢၼ်းတႅၼ်း ၼၢင်းတႅၼ်းမႃးလႄႈ ထိုင် ႁိုဝ် ၵႃႉၵိူဝ်းတွၼ်း ၼွၼ်းၵိူဝ်းဢုၼ်ႇ သုၼ်ႇပိူၼ်ႈ ပိူၼ်ႈဢမ်ႇလႆႈဢႃႈ ပိူၼ်ႈဢမ်ႇမႆႈငိုၼ်းႁဝ်းၼႆႉ ပိူၼ်ႈဢမ်ႇလႆႈလူး ပိူၼ်ႈဢမ်ႇၵႃႉၶၢႆ ငိုၼ်းပိူၼ်ႈလႆႈလၢႆလၢႆမႃး ဢမ်ႇၸႂ်ႈၼႃႇ။ ၶႂ်ႈလႆႈယဝ်ႉၼႆ ဢမ်ႇပၼ် ၵမ်းလိုၼ်းသုတ်း ၸၼ်ၼႃႇ ဢမ်ႇတၼ်းၶၢႆၵေႃႈ လႆႈၶၢႆယဝ်ႉဝႃႈ ဢမ်ႇႁၢႆၵေႃႈ တၼ်းလႆႈႁၢႆဢႃႈ။ ပေႃးဢမ်ႇလႅၼ်ႈၸူးတီႈၼၼ်ႈမႃးလႄႈ ပေႃးမႃးၶဝ်ႈၽႃႇသႃႇႁဝ်းၼႆ ၶိူဝ်းႁၢႆ ၽၢၼ်ႁၢႆ တၼ်းတၢႆၵေႃႈ တၢႆၵေႃႈၸွႆႈၼႃႇ။ ပေႃးၶရိတ်ႉသၢၼ်ႇၸွႆႈၵေႃႈ ၶရိတ်ႉသၢၼ်ႇတၢမ်းႁဵဝ်ႈ ၸႂ်ႈၼႃႇ။ မိူဝ်ႈၽွင်းၶႃႈ ၶၢႆၸႂ်တူင်ႉယႅတ်ႉယႅတ်ႉ ဢၢင်ႈတေတၢႆလႄႈလႄႈၼၼ်ႉ ပဵၼ်ၸိူဝ်ႉၶိူဝ်းသင်ဝႃႈယဝ်ႉ ဢၼ်ၶိုၼ်းမႃးတိုတ်ႉဢဝ်သၢႆၸႂ်ၶႃႈ ၶိုၼ်းမီးၽီမီးၸႂ်ၶိုၼ်း ႁဵတ်းၵေႃႉပေႃႈမႄႈလုၵ်ႈလၢင်းၵၼ်ၵမ်းၼႆႉ ၼၼ်ႉပဵၼ်တႃႇၶႃႈလဵဝ် ၶဝ်မႃးႁၢမ်ႈၶႃႈလႄႈ ၵွပ်ႈပိူဝ်ႈမိူဝ်ႈၸဝ်ႈၵွၼ်ႇထူပ်းမႆႈ ၶႃႈၶႂ်ႈၶဝ်ၸွႆႈ ၶဝ်ၸွႆႈ ၶဝ်ပဵၼ်ၸဝ်ႈၽြႃး ယႃႇမႃးသူတြႃးၶဝ်တဵမ်ထူၼ်ႈၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ၽႃႇသႃႇတၼ်ႇႁၢႆၵေႃႈလႆႈႁၢႆဢဝ်ဢႃႈ၊ သႃႇသၼႃႇတၼ်ႇႁၢႆၵေႃႈႁၢႆဢဝ်။ ပေႃးမႃးတူၺ်းၼႆ ၽွၼ်းၸႃႉမၼ်းမိူၼ်ၼႆဝႃႈ ႁႅင်းယၢႆႈၵူၼ်းပၢႆႈ ဢမ်ႇတၼ်းတၢႆလႆႈတၢႆ၊ ဢမ်ႇတၼ်းၶၢႆလႆႈၶၢႆ၊ သႃႇသၼႃႇဢမ်ႇတၼ်းႁၢႆၵေႃႈလႆႈႁၢႆ၊ ပိူၼ်ႈဢမ်ႇတၼ်းလူလၢႆၵေႃႈလူလၢႆ၊ တိုၵ်ႉၼႃႈတၢင်ႇၶၢႆလႆႈ 30 တေမႃးယိပ်းဢဝ် 300,000 လႆႈပဵၼ်လႄႈ တင်းၶီတင်းၶူဝ် တူၵ်းၶိုၼ်ႈတူၵ်းၶိုၼ်ႈ 3-4 ပီ သုမ်းလၢႆလၢႆ 300,000 ၼႃႈၵေႃႈတိုၵ်ႉလႅၼ်ၼႃႇ 300,000 လႆႈသုမ်းဢဝ်ဢႃႈ။ ၵွပ်ႈပိူဝ်ႈ တၢင်ႇၵႃႈၶၼ်မၼ်းယႂ်ႇၵေႃႈ ပဵၼ်ၵႃႈၶၼ်ပေႃးပႆလႃႈ။ ၶူဝ်းၶၢႆၵေႃႈပေႃးၼႆ ဝၼ်းၼႆႉ ၶူဝ်းၶၢႆႁဝ်းၼႆႉ ၶၢႆၶဝ်ႈၼႆ ဝၼ်းၼႃႇ တူဝ်တႅၵ်ႈမၼ်း မိူၼ်ၸိူင်ႉၵူၼ်းၵေႃႉၼႆႉ ၵေႃႉၼႆႉပဵၼ်ၼွင်ႉ ၵေႃႉၼႆႉပဵၼ်ပီႈ ၶဝ်ႈဢၢႆလိုၼ်း ငိုၼ်းဢၢႆယီႈ ပီႈႁိူၼ်းႁွင်ႇ ၼွင်ႉႁိူၼ်းၸၢၼ်း တွၵ်ႉတွၵ်ႉ ဢႃႇ ၸူးပေႃႈလဵင်ႉလႃးပၢၼ်း သိုဝ်ႉၶၢႆၽၢၵ်ႇၼေႃႈ။ ၵေႃႉၶႂ်ႈၶၢႆၶဝ်ႈ ၵေႃႉၶႂ်ႈၸႂ်ႉငိုၼ်း ၶၢမ်ႈသွင်ႁိူၼ်းၼႆႉ မႅၼ်ႈၵၼ်ၼႃႇ။ ၵႃႈၽေႃႈၵႃႈၵႃး ၵႃႈၶၢဝ်းယၢမ်း သမ်ႉပေႃးႁၢမ်းလႆႈၵႂႃႇသဵင်ႈပႅတ်ႈယဝ်ႉ။ ၵေႃႉၼႆႉ မၼ်းသိုဝ်ႉၶဝ်ႈ ၶိုၼ်းဢဝ်တီႈၼၼ်ႈမႃးၼႆႉ ၵေႃႈသမ်ႉပေႃးသဵင်ႈပႅတ်ႈယဝ်ႉ။ ၵေႃႉမၼ်းႁႄႉလူင်းၵႂႃႇ ႁႄႉလူင်းမႃး ထိုင်ဝတ်ႉၽြႃးၵေႃႈ သမ်ႉပေႃးလဵပ်ႈယူႇၼေႃႈ။ ပဵၼ်ၸိူင်ႉၼၼ်ၼႃႇ။ ၵေႃႈပဵၼ်ႁဝ်းတေႃႇႁဝ်းၼႆႉ မၼ်းႁဝ်းဢမ်ႇၶွၼ်ႈၵၼ်ၼႃႇ။ ၵေႃႈတၢင်းယၢၵ်ႈၵူၼ်းပၢႆႈ တၢင်းတၢႆလႆႈတၢႆ တၢင်းႁၢႆလႆႈႁၢႆ တၢင်းႁၢႆလႆႈႁၢႆ တၢင်းလူလၢႆလႆႈလူလၢႆ ၶူဝ်းၶၢႆလႆႈၶၢႆပေႃး ၵေႃႈပဵၼ်လႆႈၶၢႆပေႃးၼႆႉ လႆႈၶၢႆၶဵဝ်ၶႃႈၼႃႇ။ ၶဝ်ႈၼိုင်ႈၸူတ်း 100,000 ၼႆႉ တေလႆႈၶၢႆ 50,000 ဝႆႉ ၶဝ်ၶၢႆၶဝ်ႈၼႆႉ ၵေႃႈပဵၼ်ဢမ်ႇၸွႆႈၵၼ်ဝႆႉၼႃႇ။ ပေႃးၼႆ ပေႃးလႆႈၶၢႆၶဵဝ် ၶၢႆပေႃးၼႃႇ။ ၶူဝ်းၶွင်ဢၼ်လႂ်သိုဝ်ႉၵႃႈ ႁႅင်းဢၼ်လႂ်သိုဝ်ႉၵႃႈၼႆႉ ၶဝ်သိုဝ်ႉၽႂ်သိုဝ်ႉမၼ်းၼႃႇ။ ပေႃးသိုဝ်ႉၽႂ်သိုဝ်ႉမၼ်း ပိူၼ်ႈႁၢမ်းဢႃႈ ပေႃးႁူမ်ႈၵႂႃႇသိုဝ်ႉၵုမ်ႇၼီႇ တွၼ်ႈသူၶမ်းဢႃႈ လိူဝ်သေၶၼ်ၵုမ်ႇၼီႇလႆႈသိုဝ်ႉ ၶမ်းသမ်ႉ ၶူဝ်းၶမ်းသွၼ်လႆႈတွၼ်ႈၼႆႉ ၶူဝ်းတွၼ်ႈလႆႈထႅင်ႈ ၶူးသိုဝ်ႉသမ်ႉ ပႃးလႆႈထႅင်ႈ ၵမ်းမူတ်းၼႃႇ။ ၼၼ်ႉလႄႈ ၸဝ်ႈၸၢင်ႇလႅဝ်းႁႃႉ။ လႄႈ ပေႃးၼႆ ၼႆႉ တေလႆႈဝႃႈ ၽွၼ်းၸႃႉ ၸိူဝ်းၼႆႉ ၼႆႉ ဝၼ်းၼိုင်ႈမႃးၼႆႉ ႁဝ်းၶႃႈ ၽွၼ်းၸႃႉမၼ်း မႃးၶွၼ်ႈတူၺ်းၼႆလႄႈ ၼႆဢဝ် ၼႆဝႃႈ။ ပေႃးၼႆ ႁဝ်းၶႃႈ ဢုပ်ႇမႃးယဝ်ႉ ၵႂႃႇတွၼ်ႈၼႃႇ ထိုင်ၵႂႃႇ ပိတ်ႉၸသမုပ်ႉပၢတ်ႈ ပၼ်ႇၸု ၵႂႃႇသူင်ႇထိုင်ဝၢၼ်ႈငရၢႆးၼႃႇ ၸွင်ႇၶႂ်ႈပၢႆႈၼႆၵႃႈ။ ပတိရူႇပတေႇသ ဝႃႇသေႃးသ ဢေႇတမရ မုတ်ႉတမံ ဝႃႈ တီႈယူႇသၢင်ႇထုၵ်ႇၼႆႉ ပဵၼ်မင်ႇၵလႃႇၼႆဝႃႈ။ ပေႃးၼႆ ပေႃးပဵၼ်တီႈယူႇႁဝ်း မိူဝ်ႈၼၼ်ႉမႃးၼႆႉ တီႈယူႇသၢင်ႇထုၵ်ႇၵေႃႈဝႃႈ ပဵၼ်ဢမင်ႇၵလႃႇဝႆႉဝႃႈ ၼမ်မႃးလီလီ။ ပေႃးၼႆ တီႈယူႇဢၼ်ပဵၼ်ဢမင်ႇၵလႃႇလူင်ၼၼ်ႉ ပေႃးၸဝ်ႈၵဝ်ႇတေပၢႆႈၵေႃႈပၢႆႈဢႃႈ ပေႃးၶႂ်ႈပၢႆႈ ပေႃးဢမ်ႇၶႂ်ႈပၢႆႈၵေႃႈ လူဝ်ႇမႄးမၼ်းဢႃႈ။ ဝႃႈမီးသွင်လၢႆး ဢၼ်ပၢႆႈဢွၵ်ႇတႄႉ တီႈဢမင်ႇၵလႃႇ ၵႂႃႇႁႃတီႈမင်ႇၵလႃႇၼၼ်ႉ ၼႆႉပဵၼ်လၢႆးၼိုင်ႈ။ လၢႆးၼိုင်ႈသမ်ႉ ၶိုၼ်းမူၼ်ႉမႄးတီႈယူႇဢၼ်သၢင်ႇထုၵ်ႇၼႆႉ ႁႂ်ႈမၼ်းပဵၼ်သၢင်ႇထုၵ်ႇမႃး။ ပေႃးလၢႆးၽြႃးပဵၼ်ၸဝ်ႈပၼ်ႁႅင်းၼႆႉ လၢႆးမူၼ်ႉမႄးႁႂ်ႈၶိုၼ်းလီၼႆႉ ပၼ်ႁႅင်းသေ ၵျွၵ်းၼီဢွၵ်ႇပၢႆႈၼႆဝႃႈ။ ပေႃးၼႆၵေႃႈ ဝူင်းမဵတ်ႉတႃႇၼႆႉ ပဵၼ်သင်ၼႆ ႁဝ်းၶႃႈၼႆႉ ၶိုၼ်းဢိင်ၼိူဝ်ဢၼ်ၼႆႉသေ ဢိင်ၼိူဝ်လွၵ်းလၢႆးၸိူဝ်းၼႆႉလႄႈ ၸွင်ႇလႆႈၵေႃႇသၢင်ႈဝူင်းမဵတ်ႉတႃႇၼႆၵႃႈ။ သင်ၸိူဝ်ႉမီးၸိူဝ်းၼႆႉၼႆ ဝူင်းမဵတ်ႉတႃႇၼႆႉၵေႃႈ ဢမ်ႇလူဝ်ႇမႃးတေႁႅင်းဢဝ်ၶႃႈ။ ယွၼ်ႉပိူဝ်ႈႁဝ်းမီးယေႃးၵႃႇၸိူဝ်းၼႆႉလႄႈ လႆႈမႃးယူတ်းယႃယေႃးၵႃႇၸိူဝ်းၼႆႉၶႃႈ။ တြႃး ယုမ်ႇယမ် ၵမ်ထိၼ် ငိၼ်းႁၼ် ငိၼ်းႁူႉ ၼႆဝႃႈၼႃႇ ၸုပၼ် ၼႆဝႃႈ ၼႆႉ ၸႃႇၵ ၼႆဝႃႈ သတ်ႉထႃႇ သီႇလ ၸႃႇၵ ပိၺ်ႇၺႃႇ ၼႆႉပဵၼ်လေႃးၵုတ်ႉတရႃႇသီႇပႃး ၼႆဝႃႈ။ ယေႃးလေႃးၵီႇသီႇပႃး သမ်ႉပဵၼ်ဢီႈသင်ၼႆ မီးၵၢၼ်ဝႃႈၼႃႇ မီးၵၢၼ်ပႂ်ႉပႃး ၼႆဝႃႈ မီးၵၢၼ်ပႂ်ႉပႃး လုမ်းလႃးထတ်းထွင် ၼႆဝႃႈ။ ထတ်းထွင် ယဝ်ႉဢၼ်ၼိုင်ႈသမ်ႉ မီးၵေႃႉလီၼႆဝႃႈ ၵလျႃႇၼမိတ်ႉတတႃႇၼႆႉ မီးၵေႃႉၸွႆႈၼႆၵေႃႈလႆႈဝႃႈ ႁဝ်းၶႃႈဢွၼ်ဝႃႈတူၺ်းဢိတ်းၶႃႈၼေႃႈ။ မီးၵၢၼ်ဝၼ်းလႅင်း လႅင်းၶူဝ်းၶွင် ႁဵတ်းၵေႃႉၵူႈၽၼ် ၸႅတ်ႈပၼ်ငိုၼ်းၶဝ်ႈဢွၵ်ႇ ၼေႃႈ ၵိၼ်ၼႆႉ လူဝ်ႇလႆႈၸႂ်ႉတိုၼ်းၼႆဝႃႈ ၼိုင်ႈၼႆႉ လူဝ်ႇလႆႈမီးၵၢၼ်ဢဝ်ၵႂႃႇသေဝႃႈ ပေႃးဢမ်ႇမီးၵၢၼ်ၼႆ တုၵ်ႉၶဝႃႈ။ ပဵၼ်ႁိုဝ်ၼႆ ပေႃးဢမ်ႇမီးၵၢၼ်မႃးဝၼ်းၼိုင်ႈၼႆ ပဵၼ် ႁဝ်းၶႃႈဢွၼ်ဝႃႈ ၸွမ်းတူဝ်ဢိင်ၼၼ်ႉၼႃႇ ပေႃးဢမ်ႇမီးၵၢၼ် သၢင်ႈၽၢၼ် ပေႃးၽၢၼ် သၢင်ႈတိူဝ်ႉ ပေႃးတိူဝ်ႉ သၢင်ႈမိူဝ်ႈ ပေႃးမိူဝ်ႈ ၸပ်းတိုၵ်း ပေႃးဢမ်ႇမီးၵၢၼ်ၼႆ တေၽၢၼ်ၶႃႈ။ ပေႃးၽၢၼ်မႃး တေတိူဝ်ႉၶႃႈ။ ပေႃးတိူဝ်ႉမႃး တေမိူဝ်ႈၶႃႈ။ ပေႃးမိူဝ်ႈၵေႃႈ သိၼ်ထမ်းဢမ်ႇမီးဢႃႈ။ ၵွပ်ႈပိူဝ်ႈ ၵူၼ်းၼႂ်းတွင်ႉႁွင်ႉသၢၼ်သၢၼ် ၵႂႃႇႁႃၵၢၼ်လႆႈ ၶၢမ်ႈမူတ်းလႄႈ။ 80 မူင်းမႅင်း တမ်ႈတႅင်ႇၼႂ်းထူင် တႅင်ႇၵိၼ်တုၵ်းယႅမ်ႉ လႄႈလႅမ်ႈ ထူပ်းၵူင်ၼၼ်ႉၼႃႇ ၼၼ်ႉၼႃႇ ၸွႆႈဢဝ်လႄႈ ၽႂ်ယူႇၼႃႇ။ ပေႃးဢမ်ႇမီးၵၢၼ်ၼႆၵေႃႈ သိၼ်ထမ်းၼႆႉၵေႃႈ ဢမ်ႇလႆႈ။ ပေႃးပူၵ်းလၼ်ႈ ဢဝ်ၵိၼ်လွၼ်ႉၼႆၵေႃႈ ဝႃႈ ပေႃးပီႈမၼ်းမႃး ၵေႃႈလွၼ်ႉၵေႃႈဢမ်ႇပႃး။ ယွမ်းမီးလႄႈမီးဢႃႈ သမ်ႉပႂ်ႉပႃးၼႃႇ မီးၼႃးၶၢႆပႅတ်ႈ မီးႁိူၼ်းၶၢႆပႅတ်ႈၼႆၵေႃႈ ပေႃးမီးၵူၼ်းမီးၼႃး မီးႁိူၼ်းမီးၼႃးလႄႈ ၵူၼ်းမီးႁိူၼ်းမီးၼႃး လွင်ႈယူႇယမ်ၼႆႉ ပိူင်ၼၼ်ႉလဵဝ်။ မိူဝ်ႈႁဝ်းမီးၼႃး ၵႂႃႇႁႃငိုၼ်းၽႂ်ၵေႃႈ လႆႈငၢႆႈငၢႆႈ။ မိူဝ်ႈႁဝ်းၶၢႆပႅတ်ႈၼႃးၼႆႉ ၵႂႃႇႁႃငိုၼ်းၽႂ်ၵေႃႈ ပိူၼ်ႈဝၢႆႇတူၺ်းႁဝ်း။ လွင်ႈယူႇယမ်ၵေႃႈ ၵႅင်ႇၵမ်းလဵဝ်ၵၼ်ၼႃႇ။ လွင်ႈပႂ်ႉပႃးၼႆႉၵေႃႈ ပေႃးၶႂ်ႈၶိုၼ်ႈယႂ်ႇ ပေႃးၶႂ်ႈပိူၼ်ႈယုမ်ႇယမ် ပေႃးၼႆ ၸင်ႇလူဝ်ႇလႆႈမေႃ မႅတ်ႈပႅင်းပႂ်ႉပႃးၼႆဝႃႇ။ ယဝ်ႉ ဢၼ်ၼိုင်ႈသမ်ႉ ပေႃးၶႂ်ႈမီးပိၺ်ႇၺႃႇ လွင်ႈႁူႉတၢင်းႁၼ်ၼႆ လူဝ်ႇမီး လူဝ်ႇၸွႆႈၵၼ်ဝႃႇ။ ၵလျႃႇၼမိတ်ႉတတႃႇ မီးတႆးၵေႃႉလီဝႃႇ။ ၵေႃႈ ၵႂၢမ်းတႆးဝႃႈ လၵ်ႉယူႇႁိူၼ်းသၢမ်ပေႇ လၵ်ႉၶဝ်ႈ လၵ်ႉဢွၵ်ႇ လၵ်ႉဢွၵ်ႇလႄႇသၢမ်ၶႂၢႆး လၵ်ႉၵူႈလိၵ်ႈၵၼ်လၢႆးသၢမ်တၢင်း။ လၵ်ႉယူႇႁိူၼ်းသၢမ်ပေႇ ၶူတ်းၶေႃလူင်း ႁင်းႁဝ်းတိုၼ်းၶဝ်ႈဢွၵ်ႇ မွၵ်ႇလၢတ်ႈ ၶႃႈတၢင်းလႂ် ၶႅင်ႇလိၵ်ႈသင်ၸႃႉ တၢင်းလႂ်ၵေႃႈ ဢမ်ႇၵႂႃႇၸွႆႈ မိူဝ်ႈၼႆႉ ထိုင်ႁဝ်းလၵ်ႉႁဝ်း တေမီးသၢမ်ပေႇဝႃႈ လၵ်ႉဢွၵ်ႇလႄႇသၢမ်ၶႂၢႆးဝႃႈ ပေႃးၵႆႉၵႂႃႇ ၶႅင်ႇလိၵ်ႈသင်ၸႃႉ ၵႆႉၵႂႃႇၵၢၼ်ၵႂႃႇၵျွင်း ပိူၼ်ႈၸူႉပိူၼ်ႈပွင်ဢၼ်ႁႅင်းၼႃႇ ႁဝ်းလႄႈတူၺ်းၼႆႉ ပိၺ်ႇၺႃႇႁဝ်းမႃး မီးမွၵ်ႈသၢမ်ၶႂၢႆးဝႃႈ။ ပေႃးႁူႉပၢႆးလိၵ်ႈလၢႆး သမ်ႉမီးသၢမ်တၢင်းဢႃႈၼႃႇ။ ပဵၼ်ယေႃးၵႃႇ ယၢမ်းပဵၼ်သင်ၼႆ လၢတ်ႈဢွၵ်ႇတႃႇဢုၵ်ႉၵျၢမ်း တႃႇၵျၢမ်းယႂ်ႇယႂ်ႇမႃးတူၺ်း ဢေႃႈ ဢၵျွင်းၼႆႉလူးၼႆ ၵႃႈ လဵင်ႉၶဝ်ႈမေႃႈယႃၵေႃႈ ဢမ်ႇလူဝ်ႇ။ ၵေႃႈ တိုၼ်းဢဝ်မႃးၵေႃႈ တမ်ႇတမ်ႇၼွၵ်ႈၵိၼ်ၵေႃႈလႆႈဢႃႈ။ ပေႃးႁူႉလိၵ်ႈလၢႆး မၼ်းႁူႉလိၵ်ႈလၢႆး လႄႈၵေႃႈ ၼႆလႄႈ တၢင်းႁူႉပိင်ႇၺႃႇၼႆႉ မၼ်းလုၵ်ႉတီႈလႂ်မႃး လုၵ်ႉတီႈဢၼ် ၵႆႉၶဝ်ႈၵႆႉဢွၵ်ႇ ၵႆႉမွၵ်ႇၵႆႉထၢမ် တီႈၽူႈႁူႉၵူၼ်းႁၼ်ဝႃႈ ပေႃးၼႆ ၵရိယႃႇၼႃႇ မီးတတႃႇ ပေႃးမီးဢူၺ်းၵေႃႉလီၼႆ ပိင်ႇၺႃႇၵေႃႈ တေယႂ်ႇမႃးၼႆဝႃႈ။ လေႃးၵုတ်ႉတရႃႇၵေႃႈၶႂႃႉ ပေႃးလေႃးၵီႇမႃႉၵေႃႈ လေႃးၵုတ်ႉတရႃႇၶႂႃႉ။ ယေႃးထတ်းသွင်ၼႆ ပႃႇလိဝႃႈ ဢုထႃႇၼသမတႃႇ ဢႃႇရၽသမတႃႇ ၵလျႃႇၼမိတ်ႉတတႃႇ ဢၼ်ၼႆႉသမ်ႉ တမ သေဝိတႃႇ သေဝိတတႃႇၼႆဝႃႈ ၵေႃႈမီး ႁႂ်ႈမျႃႉတႃႉၼႆ ငိုၼ်းၶဝ်ႈငိုၼ်းဢွၵ်ႇၼႆ သၢင်ႈၶဵင်ႇႁႂ်ႈၸႂ်ႉတိုဝ်း မၼ်းၶဵင်ႇၵၼ်ၼႆဝႃႈ။ ပေႃးငိုၼ်းႁဝ်းၶဝ်ႈလႆႈ 10,000 ႁဝ်းသမ်ႉဢဝ်ၶိုၼ်းၸၢႆႇ 100,000 လႆႈတႄႉ ဝၼ်းၼိုင်ႈမႃးလႆႈ သၢင်ႈသုၶၼႆ ပဵၼ်ၶူပ်းၼႆဝႃႈ။ ၵႃႈလႆႈၵႃႈတၢပ်ႇ ယႃႇသေမိူဝ်ႈထဝ်ႈ ၵႃႈလႆႈၵႃႈၵိၼ် ၵိၼ်သေမိူဝ်ႈတၵ်းလေႃးၵႃႇၼၼ်ႉၼႃႇ။ ၵေႃႈၼႆၼႃႇ ၼႆႉလႄႈ ထတ်းသွင်ၸႂ်ႉတိုဝ်းဝႃႈ ႁဝ်းၸွင်ႇၸၢင်ႈ ပေႃးယိုၼ်ႈ ပေႃးပၼ် ပေႃးတႃႇၼ ပေႃးတႃႇတႃႉ ပေႃးဢမ်ႇပႅင်း တီႈဢမ်ႇလီလႄႈ ၸႂ်ႉတိုဝ်းသမ်ႉ ၸႂ်ႉတိုဝ်း တီႈဢမ်ႇလီ ၸႂ်ႉတိုဝ်းသမ်ႉ ၸႂ်ႉတိုဝ်း ပေႃးၼႆ ဝၼ်းၼိုင်ႈမႃး ပိူၼ်ႈႁဵတ်းတႃႇၼၵေႃႈ ဢမ်ႇႁဵတ်းလႆႈ၊ ပိူၼ်ႈႁဵတ်းသၵ်ႉၵႃႉၵေႃႈ ဢမ်ႇႁဵတ်းလႆႈဢႃႈ။ ဝၼ်းၼႆႉ ၼႆႉပဵၼ် ႁဝ်းၶႂ်ႈလၢတ်ႈၼႄဝႃႈ လေႃးၵုတ်ႉလႄႈ လေႃးၵီႇၼႆႉ ဢမ်ႇၸႂ်ႈသွင်ဢၼ် ၶၢၼ်ၵၼ်ၵၼ်ဝႆႉ ပဵၼ်လမ်းလဵဝ် ၸိူင်ႉတူၼ်ႈမႆႉၼၼ်ႉၼႃႇဝႃႈ။ ပေႃးၶႂ်ႈလေႃးၵုတ်ႉတရႃႇႁဝ်းမၢၵ်ႈၵေႃႈ လေႃးၵီႇၼႆႉ လေႃးၵုတ်ႉတရႃႇႁဝ်းၶႃႈၵေႃႈ လေႃးၵီႇၼႆႉ လူဝ်ႇလႆႈမၢၵ်ႈၼႃႇဝႃႈ။ ပေႃးၼႆၵေႃႈ ႁဝ်းၶႂ်ႈယွၼ်းမႃး ဝူင်းမဵတ်ႉတႃႇ သမ်ႉပဵၼ်သင်ၼႆ ဢဝ်ၼႆႉၶႃႈ။ ဢဝ်တြႃးႁူဝ်ဢၼ်ၼႆႉ ပိင်ႇၺႃႇဢၼ်ဝႃႈၼႆႉ ပဵၼ်ပိင်ႇၺႃႇသင် ပိင်ႇၺႃႇဢၼ်ဝႃႈမႃးၸွႆႈၵၼ် ပိင်ႇၺႃႇၵႄႈလိတ်ႈ ၶၢမ်ႈပူၼ်ႉလွင်ႈယၢပ်ႇၽိုတ်ႇ။ ပေႃးၼႆ ၵေႃႉလဵဝ်ႁဵတ်းသမ်ႉလႆႈ ၽြႃးပဵၼ်ၸဝ်ႈ သမၵၼ်ႇၼင်ႇ သပေႃးသုၶေႃးၼႆဝႃႈ ဢွၼ်ၵၼ်ဝႃႈတူဝ်ဢိတ်းၼၼ်ႉၼေႃႈ။ ယႃႉၵၼ်ႁႅင်းယွမ်း ၽွင်းၵၼ်ႁႅင်းယႂ်ႇ ႁႅင်းယႂ်ႇၵွပ်ႈၽွင်း ႁႅင်းယွမ်းၵွပ်ႈယၢႆႈ ၽွၼ်းႁႅင်းႁူမ်ႈသၢင်ႈ ပုၼ်ႈပၢင်ၸိူဝ်းၶႃႈ လွၵ်းလၢႆးဝူင်းမဵတ်ႉတႃႇ ၽွၼ်းႁႅင်းၵၼ်မႃးၼႃႇ ၽွၼ်းႁႅင်းႁူမ်ႈသၢင်ႈ ပုၼ်ႈပၢင်ၸိူဝ်းၶႃႈ လွၵ်းလၢႆးဝူင်းမဵတ်ႉတႃႇၼႆဝႃႈ။ ပေႃးၼႆ လွၵ်းလၢႆးဝူင်းမဵတ်ႉတႃႇၼႆႉ ႁိုဝ်ၼႆ ၵမ်းၼႆႉ ႁဝ်းၶႃႈ ၵၼ်မႃးတင်းဝၼ်းၼႆႉ ၵမ်းၼႆႉ ၵမ်းၽၼ်းတႄႉတႄႉၼႃႇ မီးၽၢႆပၢႆလႅၼ် ၵမ်းႁႅမ် ၵဵတ်ႇလွင်ႈတုၵ်ႉၶတႄႉတႄႉ ၵမ်းၼႆႉ ဢွၼ်ၵၼ်တူၺ်း ဝူင်းမဵတ်ႉတႃႇၼႆႉ ႁိုဝ်ၼႆ ၼိုင်ႈလိူၼ်ၼိုင်ႈပွၵ်ႈ ဢဝ်ငိုၼ်းမႃး သၵ်ႉၵႃႉၵၼ်ၼႆဝႃႈ ၼႆႉယွင်ႈငိုၼ်းမဵတ်ႉတႃႇၼႆဝႃႈ ငိုၼ်းႁၢင်ႈငိုၼ်းတိုၼ်းၼႆဝႃႈၼႆႉ တိုၼ်းၼႆႉ ၶွင်ဢလၢင်းဢယိၼ်းၼႃႇ ၼႆႉပဵၼ်ဢယိၼ်း ၼိုင်ႈလိူၼ်ၼိုင်ႈပွၵ်ႈ ဢဝ်ငိုၼ်းၼႆႉမႃးၸူး ၵႃႈလႄႈၼေႃႈ တႃႇမႃးပၵ်း ၸႂ်ႈပၵ်းဢွၼ်ႇ ပၵ်းဝူင်းမဵတ်ႉတႃႇၼႆႉ ႁဝ်းၵဵဝ်ႇတီႈလႂ်ဝႃႈ ၶိုၼ်းၵၼ်တီႈၼၼ်ႈ ယွပ်ႈပေႃးမႃးတူႉယဝ်ႉ ယၢႆႈၵၼ်ႁႅင်းယွမ်း ႁွမ်းၵၼ်ႁႅင်းၵွၼ်ႈ ပေႃးပဵၼ်ၵွၼ်ႈယဝ်ႉ ၶိုၼ်းတွၼ်ႈၵၼ်ၶိုၼ်းဝႃႈ ပေႃးတွၼ်ႈလၢႆပႆႇတိုဝ်း တေပၼ်ၵူႈၵွၼ်ႇ ၼိုင်ႈၼႆႉ ပႃးမႃးငိုၼ်းမႃးၸူးၵၼ်။ ဢၼ်ငိုၼ်းမႃးၸူးၼႆႉ ႁွင်ႉဝႃႈ ငိုၼ်းမဵတ်ႉတႃႇၼႆဝႃႈ။ ငိုၼ်းၼင်ႇၶႃႈဢေႃႈ ဢဝ်မႃး မႃးၸွႆႈၵၼ်ၼႆ ၵွႆးၸႂ်မဵတ်ႉတႃႇဢေႃႈ ပိူၼ်ႈၶႃႈၵေႃႈ လႆႈၵႂႃႇၸွႆႈၵွၼ်ႇၼႆဝႃႈ။ ငိုၼ်းၵဝ်ၼႆႉ သင်ၸိူဝ်ႉၵဝ်ႁဵၼ်းၼႆၵေႃႈ ဝႃႈၸွႆႈပိူၼ်ႈ မီးၵႃႈၶၼ်သင် သင်ၸိူဝ်ႉၵႂႃႇၽၼ်းၵၼ် ၵဝ်ႁဵင်မႂ်းႁဵင် မႃးၽၼ်းၵၼ် မႃးၼႆ မိူၼ်ၸိူင်ႉပဵၼ်ၸဵပ်းသိုပ်ႇၵႅၼ်ႇၼိုင်ႈ ၽႂ်ႁႃတုၵ်ႉၶၼႆႉ တိုၵ်ႉဢွၵ်ႇလႆႈ။ ပေႃးၵဝ်ပေႃႇၵိၼ်မႂ်းၵေႃႈ တိုၵ်ႉပႄႉႁႅင်းၼၼ်ႉၼႃႇ။ ၵွပ်ႈၼႆလႄႈ ပေႃးၵူၼ်းႁဝ်းၽွမ်ႉၵၼ်ပဵၼ်လႅင်းမႃးၽၼ်းမႃးၼႆၵေႃႈ ၵေႃႈသင်ဝႃႈ 300,000 30 ၵေႃႈ ၸၢင်ႈတိုၵ်ႉဢွၵ်ႇလႆႈၼၼ်ႉၼႃႇ။ ဢဝ်မႃးၼႆ တိုၵ်ႉဢဝ်ဝႆႉ ၸိူဝ်ႉၸၢတ်ႈ သႃႇသၼႃႇ ႁႂ်ႈၵေႃႈ တေၸွႆႈထႅမ်ၵေႃႈ ၼႆ မီးၸႂ်ၸိူင်ႉၼၼ် မႃးၸွႆႈ မႃးၸွႆႈၼႆႉၼႃႇ။ ယဝ်ႉ ပေႃးမႃးၸွႆႈယဝ်ႉၼႆ ၶိုၼ်းပၼ်ၵူႈၵႂႃႇၼႃႇ။ ၽၢတ်ႇမိူဝ်းၵႂႃႇႁႄႉ ပေႃးတဵမ်လိူၼ်ၼႆ သမ်ႉတေလႆႈမႃးၸူးထႅင်ႈၼႃႇ။ ၼိုင်ႈ ငိုၼ်းၸူး ငိုၼ်းၸူးၼႆႉၵေႃႈ မႃးလႆႈၵေႃႈ ၵူႈလိူၼ် ၵူႈလိူၼ်။ ယဝ်ႉ ငိုၼ်းၼိုင်ႈ ငိုၼ်းၸူးၵေႃႈၶဝ်ႈဢႃႈ ၸိူဝ်းၵူႈၵႂႃႇၼႆႉ သမ်ႉတေလႆႈမႃးတႅၼ်းၶိုၼ်းဝႃႈ သွင် ငိုၼ်းတႅၼ်း ငိုၼ်းတႅၼ်းၼႆဝႃႈ။ ယဝ်ႉ ပေႃးတႅၼ်းၵႂႃႇယဝ်ႉၼႆ လိူဝ်သေငိုၼ်းတႅၼ်း သမ်ႉလူဝ်ႇထၢင်ႇႁႅၼ်းပႃးငိုၼ်းၵုင်ႇ ႁွင်ႉဝႃႈၼမ်ႉတွၼ်းမၼ်းၼႃႇ ဢတူဝ်းမၼ်းၼႆၵေႃႈဝႃႈလႆႈၼႃႇ။ ၼႆႉပဵၼ်ငိုၼ်းတိုၼ်း ၼႆႉပဵၼ်ငိုၼ်းတွၼ်း ၼႆႉပဵၼ်ဢယိၼ်း ၼႆႉပဵၼ်ဢမျၢတ်ႈ ပဵၼ်ဢတူဝ်းၼႃႇ။ မႃးတႅၼ်းၶဵမ်ၵႃႈ တေလႆႈမႃးသႂ်ႇဢတူဝ်းပၼ် ၶိင်ထၢင်ႇမၼ်း ၵူၺ်းၵႃႈ ၵမ်းႁဝ်းမႃးတတ်းၶိင်ၼႆ ဝႆႉၵႃႈႁိုဝ်ၼႆ ၵမ်းၼမ်ၼမ်တႄႉ မိူဝ်ႈလဵဝ်ၸႃႉတေ ၼႂ်းဝူင်းမဵတ်ႉတႃႇ ၵူႈၸုမ်းၸုမ်း ဝႆႉၵၼ်သီႇပျႃး၊ ပေႃးဝၢႆးမႃးၼႆ လူတ်းလူင်း ဝႆႉသွင်သၢမ်ပျႃး။ ပေႃးၸႂ်ႉယဝ်ႉ လူတ်းလူင်းထႅင်ႈဝႆႉသွင်ပျႃး လူတ်းလူင်း လူတ်းလူင်းၼႆႉ တေႃႇထိုင်သွင်ပျႃးၼႆႉ တေၸၢင်ႈထိုင်သွင်ပျႃးၵႂႃႇ ၶၢဝ်းယၢဝ်း ၶိင်ႇၼႆႉ။ ၵူၺ်းၵႃႈ မိူဝ်ႈတေၸၢင်ႈ တေ 1 ပီၼႆႉ ၵမ်းၼိုင်ႈမႃးသီႇပျႃးၼႃႇ ၼၼ်ႉတေဢဝ်လုၵ်ႈၸုမ်းၸိူဝ်းၼႆႉ တႅပ်းတတ်းဢိူဝ်ႈၼေႃႈ။ ယဝ်ႉ ပေႃးဝႃႈ ၼိုင်ႈ မႃးၸူး သွင် ပၼ်ၵူႈၵႂႃႇ ပေႃးတဵမ်လိူၼ်မႃး ၼိုင်ႈ မႃးၸူး ၸိူဝ်းဢၼ်ၵူႈၵႂႃႇၼႆႉ မၼ်းတေလႆႈမႃးတႅၼ်း သမ်ႉမႃးသႂ်ႇၶိင်ႇထႅင်ႈ။ ၵူၺ်းလၢႆးမႃးတႅၼ်းၼႆႉ ႁွင်ႉဝႃႈတႅၼ်းယွမ်းၼႆဝႃႇ။ တႅၼ်းၼင်ႇၶႃႈၵေႃႈ ၵေႃႈပမၢၼ်ႇဝႃႈ ဢိတ်းၸႃႉၼႆ။ ပေႃးၵူႈၵႂႃႇငိုၼ်းၽႅၼ် ႁႂ်ႈမႃးတႅၼ်းပၼ် 1 လိူၼ် 500 500 ပေႃး 20 လိူၼ်ၵေႃႈ ပဵၼ်ယဝ်ႉ။ ဢမ်ႇၼၼ်ၵေႃႈ မႃးတႅၼ်းပၼ် 1 လိူၼ် 10,000 မိုၼ်ႇ ပေႃး 10 လိူၼ်ၵေႃႈ ပဵၼ်ယဝ်ႉ။ ပေႃးဢမ်ႇၼၼ်ၵေႃႈ မၢင်လိူၼ်မႃးတႅၼ်း 500 မၢင်လိူၼ်မႃးတႅၼ်း 10,000 မၢင်လိူၼ်မႃးတႅၼ်း 30,000 ၵေႃႈလႆႈ။ မၢင်လိူၼ်မီးၼမ် မႃးတႅၼ်းၼမ်၊ မၢင်လိူၼ်မီးၵႄႇ မႃးတႅၼ်းၵႄႇၵေႃႈလႆႈ။ ၵွပ်ႈပိူဝ်ႈၼႆ မၼ်းမိူၼ်ၸိူင်ႉႁဝ်းဢဝ်မၢၵ်ႇၸွၵ်းၵႂႃႇလုၵ်ႈ မႃးတႅၼ်းလိူၼ်ၵိပ်ႇၵိပ်ႇ ပေႃးမီးၼမ်ၵေႃႈ မႃးတႅၼ်းသွင်သၢမ်ၵိပ်ႇၵေႃႈ ဢမ်ႇပဵၼ်သင်၊ မႃးတႅၼ်းမူတ်းမူတ်းၵေႃႈလႆႈယူႇၼႆဝႃႇ။ ဝႆႉပၼ်ဢၶၢၼ်း 1 ပီ 2 ပီ ဢၶၢၼ်းၼၼ်ႉ ႁိုဝ်မၼ်း ႁဵတ်းၼႆ မၵ်းတတ်းၵႂႃႇ။ ပေႃးၼႆ ပေႃးမႃးတႅၼ်း ပေႃးၵူႈၵႂႃႇငိုၼ်းၽႅၼ် မႃးတႅၼ်းတူဝ်မၼ်း 10,000 ဝႃႈၼႆၼႃႇ ၶီႈမၼ်း သီႇပျႃး 400 400။ ပေႃးတဵမ်လိူၼ်ၼႆ တေလႆႈမႃးသႂ်ႇၶိင်းၵႂႃႇ 3,600 လႄႈ ၵွပ်ႈမၼ်းတႅၼ်းၵႂႃႇမိုၼ်ႇၼေႃႈ ၶိုၼ်း 90,000 ၼႃႇ 3,600။ ပေႃးထႅင်ႈလိူၼ် သမ်ႉမႃးတႅၼ်းၼႂ်းမိုၼ်ႇၼႃႇ ပေႃးထႅင်ႈလိူၼ် မႃးတႅၼ်း 3,400 လႄႈ 3,200 လႄႈ ပေႃးယွမ်း 10,000 ၵေႃႈ ယွမ်းမႃး 400 400။ ပေႃးတူဝ်မၼ်းယွမ်းၵေႃႈ ၶီႈမၼ်းယွမ်း၊ ပေႃးတူဝ်ယွမ်းၼမ်ၵေႃႈ ၶီႈယွမ်းၼမ်။ တႅၼ်းၸွမ်း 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 ၵမ်းလိုၼ်းသုတ်း ၶိုၼ်ႈမိုၼ်ႇၼႆၵေႃႈ မႃးတႅၼ်းၶီႈ 400 လႄႈ မိုၼ်ႇတႅၼ်းမူတ်းလႄႈယဝ်ႉ ၶိုၼ်းၵူႈလႄႈယဝ်ႉ။ ၵေႃႈႁဵတ်းၼႆ တႅၼ်းယွမ်း ႁဵတ်းၼႆယဝ်ႉၼႆ ပေႃးတႅၼ်းတႅၼ်းၵၼ်ယဝ်ႉ ၸူႉၵေႃႈၸူႉ တႅၼ်းၵေႃႈတႅၼ်း ၶီႈၵေႃႈသႂ်ႇ ၶိုၼ်းမႃးၶွၼ်ႈၵၼ်ႁေ ၶိုၼ်းပၼ်ၵူႈ ၶွၼ်ႈၵၼ်ပၼ်ၵူႈ 1 လိူၼ်ၼိုင်ႈ ပွၵ်ႈၼႆ ၸူႉႁေၸွႆႈ ၸူႉႁေၸွႆႈ ပေႃးဢမ်ႇၸူႉၵေႃႈဢမ်ႇၸွႆႈ ပေႃးၸွႆႈဢမ်ႇၸွႆႈၵေႃႈဢမ်ႇၸူႉ ၸူႉတႃႇၸွႆႈ ၸွႆႈတႃႇၸူႉ ၼႆဝႃႇ။ ယဝ်ႉ ပေႃးၼၼ်ယဝ်ႉ ဝႃႈတဵမ်မႃး 1 ပီ ၼႆဝႃႇ။ ပေႃးတဵမ် 1 ပီ တေမႃးၽႃႇၵၢင်ဝၢင်းၶိုင်ႈ ၽႃႇၼိုင်ႈတွၼ်ႈၼိုင်ႈဝႆႉၼႃႇ။ ဢလၢင်းၼႆႉၽႃႇ တေမႃးၽႄၵၼ် ဢတူဝ်မၼ်း ၼမ်ႉမျၢတ်ႈမၼ်း 650 ၼႆဝႃႇ။ ၼႂ်း 650 ၼႆႉ တေဢဝ်ဝႆႉပဵၼ်ငိုၼ်းၵွင်ႈၵၢင်ႇပႅတ်ႈ ၼႆဝႃႇ ငိုၼ်းၸႃႇၵ ပေႃးဝႃႈငိုၼ်းၸွႆႈၼႆ 650 တေတႅပ်းဝႆႉယဝ်ႉ။ ပေႃးၶီႈငိုၼ်းႁဝ်း လႆႈ 100 လႆႈ 100 သႅၼ် တႃႇ 50 သႅၼ်ၼႆႉ တႅပ်းဢဝ်ဝႆႉယဝ်ႉၼႃႇ။ ၶိုၼ်းၵႅၼ်ႇ 50 သႅၼ်ၼႆႉ တေၶိုၼ်းပၼ်ၶိုၼ်းၸဝ်ႈငိုၼ်းၼႆဝႃႇ။ ၵူၺ်းၵႃႈ ဢၼ်တေ 50 သႅၼ် တေၶိုၼ်းပၼ်ၶိုၼ်းၸဝ်ႈငိုၼ်းၼႆႉ ဢဝ်ႁူဝ်ငိုၼ်းဝႃႈဢဝ်ဝႃႈ။ ပေႃးႁူဝ်ငိုၼ်းႁဝ်းၼမ်ၼႆၵေႃႈ တေလႆႈၶီႈမၼ်းၼမ်၊ ပေႃးႁူဝ်ငိုၼ်းႁဝ်းဢေႇၵေႃႈ တေလႆႈၶီႈမၼ်းဢေႇ။ ပေႃးတမ်းဝႃႈ 1,000 1,000 ၼႆႉ ပဵၼ်ၼိုင်ႈႁူဝ်ၼႆၵေႃႈ ပဵၼ်ၼိုင်ႈပုၼ်ႈ။ ပေႃးၵေႃႉၼိုင်ႈမႃးၸူႉ 500 ၵေႃႈ 1 လိူၼ် 500 500 ပေႃးပီၼိုင်ႈမီး 60 ပုၼ်ႈ။ ပေႃးၵေႃႉၼိုင်ႈသမ်ႉမႃးၸူႉ 1 လိူၼ် 1,000 1,000 ၼေႃႈ 1 လိူၼ် 1 ပုၼ်ႈ 1 ပုၼ်ႈ ပေႃးပီၼိုင်ႈမီး 12 ပုၼ်ႈ။ ပေႃးပုၼ်ႈပွင်းမၼ်းမီးၵႃႈႁိုဝ်ၼႆ ပုၼ်ႈပွင်းမၼ်းမီး 10,000 ၼႆၵွၼ်ႇၶႃႈလႄႈ။ 1,000 ၼႆႉပဵၼ် 1 ပုၼ်ႈ ငိုၼ်းမီး 100 သႅၼ် ပေႃးပုၼ်ႈမၼ်းမီး 10,000 ဢလၢင်းမီးမိုၼ်ႇ ၼမ်ႉမျၢတ်ႈသမ်ႉ 50 သႅၼ် ၼမ်ႉမျၢတ်ႈၼႆႉ 50 သႅၼ် ၼိုင်ႈ သိပ်း ပၢၵ်ႇ ႁဵင် မိုၼ်ႇ သႅၼ် လၢၼ်ႉၼႆႉ 50 သႅၼ် ဢဝ်မႃးၵိၼ်လူၺ်ႈမိုၼ်ႇ တူၵ်းၵႃႈႁိုဝ်ၼႆ 1,000 ၼႆႉ ၶိင်းဢွၵ်ႇ 500 ဝႃႈၼႆၼႃႇ တေဢွၵ်ႇၵႂႃႇၸိူင်ႉၼၼ်ၼႃႇ။ ပေႃးၶီႈမၼ်းဢွၵ်ႇၵႂႃႇ 500 ၼႆ ၽႂ်မီးလၢႆႁဵင်ၼႃႇ ၵေႃႈမႃးၸူႉ 1 ပီၼႆႉ ၵေႃႈမီး 12,000 12,000 ယွၵ်ႇ 500 လႆႈ 6,000 ၼႆၼႃႇ။ ၵဝ်ၶႃႈသမ်ႉမႃးၸူႉ 1 လိူၼ် 2,000 2,000 မႃးပီၼိုင်ႈမီး 24,000 24,000 ယွၵ်ႇ 500 လႆႈၵႂႃႇၵႃႈႁိုဝ် လႆႈၵႂႃႇ 12,000 လႆႈမႃးၼႃႇ။ ၼႆႉပဵၼ်လႃႈ ၵဝ်ၶႃႈသမ်ႉမႃးၸူႉ 1 လိူၼ် 5,000 5,000 မႃးပီၼိုင်ႈမီး 60,000 ဢဝ် 60 ယွၵ်ႇ 500 လႆႈၵႂႃႇလႆႈ 60,000 ဢေႃႈ လႆႈ 30,000 ၼႆႉၼႃႇ လႆႈ 30,000။ ၵဝ်ၶႃႈသမ်ႉမႃးၸူႉ 1 လိူၼ် မိုၼ်ႇမိုၼ်ႇ ပေႃးပီၼႆႉမီး 120,000 မီးသႅၼ် 20,000 ဢဝ် 120,000 ယွၵ်ႇ 500 လႆႈၵႂႃႇလႆႈ 60,000 ၼႆႉၼႃႇ။ ဢၼ်လၢႆးပၼ်ၶီႈၼၼ်ႉၼေႃႈ ဢၼ်ဝႃႈလႆႈၶိုၼ်းပၼ်ၶိုၼ်းၼၼ်ႉၶႃႈၼႃႇ။ ၽႂ်မႃးဝႆႉၼမ် လႆႈၼမ်ႉတွၼ်းမၼ်းၼမ်၊ ၽႂ်မႃးဝႆႉၵေႇ လႆႈၼမ်ႉတွၼ်းမၼ်းၵေႇ။ တေႃႇၼႆႉ ပွင်ႇၼႃႇ။ ယဝ်ႉ ပေႃးၼႆ တေႃႇထိုင်ၼႆႉယဝ်ႉၼေႃႈ။ ၼႆႉ ၼမ်ႉမျၢတ်ႈ ၶဵင်ႇၵၼ်ၵႂႃႇယဝ်ႉ။ ၵိုတ်းၵႅၼ်ႇၶိုင်ႈၼိုင်ႈၼၼ်ႉ တေဢဝ်ဝႆႉႁဵတ်းသင်လႃႇၼႆ ပေႃးဝႃႈ လုၵ်ႈၸုမ်းၸိူဝ်းၼႆႉ မီးလွင်ႈၵိူတ်ႇလုၵ်ႈ လဵင်ႉလုၵ်ႈမႃး ငိုၼ်းလဵင်ႉလုၵ်ႈၼႆဝႃႇ။ ၸိူဝ်းဢၼ်ၶဝ်ႈဝႆႉၵေႃႈ ငိုၼ်းလဵင်ႉလုၵ်ႈၼႆႉ ၸွႆႈလၢႆလၢႆ။ ပေႃးပဵၼ်ယေႃးၵႃႇမႃးၼႆ ငိုၼ်းၵႃႈယူတ်းယႃၼႆဝႃႇ။ ထုၵ်ႇၵၼ်လၢႆလၢႆၼႆႉ တႄႉ မူတ်းတႅၼ်းၶႃႈ။ ၵေႃႈ ၸိူဝ်းပဵၼ်လုၵ်ႈၸုမ်းဝႆႉၵေႃႈ ပေႃးဝႃႈထဝ်ႈမႃးၼႆၵေႃႈ ငိုၼ်းလၵ်းၶႃႈထဝ်ႈၼႆႉ ပဵၼ်ၸဵမ်ထဝ်ႈၼႆဝႃႇ။ မိူဝ်ႈလဵဝ်ပီၼႆႉ သွင်ၵေးတူၺ်းသီႇပေႃႉ ၶဝ်ပၼ်လၵ်းၶႃႈထဝ်ႈၼိုင်ႈၵေႃႉၼႆႉ 60,000 1 လိူၼ် 5,000 ၶူပ်ႇပီ 60,000 ဝႃႈ ၵႂႃႇထုၵ်ႇပၼ်ပီၼႆႉ။ ဢဝ်ဢႃႇယု 65 ၶိုၼ်ႈၼိူဝ် ၸိူဝ်းပဵၼ်လုၵ်ႈၸုမ်း မီး 35 ၵေႃႉ ၵႂႃႇငိုၼ်း 18 သႅၼ် ငိုၼ်းၶဝ်ၼႆႉ မီးပၢၵ်ႇပၢႆ။ ၵွပ်ႈၼႆ ၶဝ်ပၼ်လႆႈငိုၼ်းလိူၼ်ထဝ်ႈဢႃႈ ပီၼႆႉ လၵ်းၶႃႈထဝ်ႈ ၵႂႃႇ 60,000။ ၵမ်းၼႆႉ ၵူၼ်းထဝ်ႈမၢင်ၵေႃႉ မႃးၸူႉၵႂႃႇ ၼိုင်ႈၸူႉၼႆႉ 1 လိူၼ် 1,000 ပီၼႆႉၵႂႃႇ 1 လိူၼ် 1,000 12,000 ဢၼ်ၼၼ်ႉ ပၢႆၽၢႆဝႆႉၵွၼ်ႇ ဢတူၺ်းမႃးပၢႆလႆႈ လၵ်းၶႃႈထဝ်ႈ သမ်ႉလႆႈ 60,000 လၵ်းၶႃႈထဝ်ႈ လႆႈလၢႆ 60,000 ၶႃႈ။ ပေႃးဝႃႈ သဵင်ႈႁၢႆတၢႆၵႂႃႇၼႆၵေႃႈ ဢဝ်တီႈၼႂ်းႁႅၼ်းၶွင်ၶႃႈ။ တီႈဝၢၼ်ႈၶႃႈၶဝ် ပေႃးၵိူတ်ႇႁဝ်းၶႃႈ ၸွႆႈ 40,000 ၶႃႈ၊ ပေႃးတၢႆ ၸွႆႈ 100,000။ ပီၼႆႉတႄႉ ပေႃးပဵၼ်ၼႆ ဢၢင်ႈယိူင်းဢၢၼ်းဝႃႈ တေႁဵတ်းႁူင်းယႃ ၶၢတ်ႇမေႃယႃမႃး တေၵေႃႈ ဢဝ်တီႈၼႆႈ ပၼ်ငိုၼ်းလိူၼ်မေႃယႃ 1 လိူၼ် 100,000 သႅၼ်ၼႆၶႃႈ ႁဝ်းပၼ်ငိုၼ်းဝႆႉ။ ပေႃးပႆႇပဵၼ်မႃးၵေႃႈ တိုၵ်ႉမေႃယႃ တိုၵ်ႉမႃးၶိုၼ်ႈတိတ်းတၢမ်းဝႆႉ ပႆႇပဵၼ်မိူင်းပၵ်း။ ၵွပ်ႈၼႆလႄႈ ပေႃးဝႃႈမႃးပဵၼ်ယူတ်းယႃလၢႆလၢႆ ငိုၼ်းလိူၼ်ၵေႃႈ ဢဝ်ၼႂ်းၼႆႉပၼ်၊ ၵႃႈယႃႈယႃၵေႃႈ ဢဝ်ၼႂ်းၼႆႉသိုဝ်ႉတမ်းဝႆႉ။ ပေႃးဝႃႈပဵၼ်ၵူၼ်းၼွၵ်ႈၸုမ်း ဢဝ်ၵႃႈမၼ်း၊ မေႃယႃဢဝ်ၼိုင်ႈၶိုင်ႈ ဢဝ်သႂ်ႇငိုၼ်းၵွင်ၵၢင်ၼိုင်ႈၶိုင်ႈ။ ပေႃးပဵၼ်ၵူၼ်းၼႂ်းၸုမ်း သမ်ႉလၢႆလၢႆ။ ဢဝ်တီႈဝၢၼ်ႈၶႃႈၶဝ် ဢဝ်ၵၼ်ဝႆႉၸိူင်ႉၼႆ။ ထဝ်ႈတႄႉ ပေႃးလိူဝ်ပဵၼ်ပီမႃး တေၸၢင်ႈပၼ်ၼႆၶႃႈ။ ႁဝ်းၶႃႈ တေၸွႆႈဝႆႉ 3 ပီၵေႃႈ ၸွႆႈသၢမ်မဵဝ်း။ မႃးတူၺ်း မၢင်ပီၼႆႉ ၸွႆႈတင်းသီႇမဵဝ်းၶႃႈ မိူဝ်ႈလဵဝ်။ ၶႃႈၶႂ်ႈၼႄဝႃႈ ၼႆႉ ၼိုင်ႈၼႆႉ ၸွႆႈတၢင်းၼႆႉ ၸွႆႈႁဝ်းၼႆႉ ၸွႆႈလုၵ်ႈၸုမ်းၼႆႉဝႃႈၼႃႇ။ ၶပ်ႉမၢႆၼိုင်ႈၼႆႉ ၸွႆႈလုၵ်ႈၸုမ်း ဢၼ်ၼၼ်ႉ ၸႃႇၵလုၵ်ႈၸုမ်း။ ၶပ်ႉမၢႆသွင်ၼႆႉ ၸႃႇၵၵူၼ်းတင်းၼမ်ၼႆဝႃႈ။ ၸႃႇၵၵူၼ်းတင်းၼမ်ၼႆႉ ၵမ်းၼႆႉ ၸႃႇၵၽႂ်လႃႇၼႆ ၵမ်ႈၼမ်ၼႆႉ လုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈၼႆဝႃႈ။ လုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈၼႆႉၵေႃႈ ယူႇတီႈၸႃႇၵမႃး ပဵၼ်လုၵ်ႈၸုမ်းၵေႃႈ ပဵၼ်ႁၢင်ႈ ဢဝ်တီႈၼႆႈ ၸွႆႈၶွပ်ႈပၼ်ဢလၢင်းၶိုၼ်ႈၵျွင်းၼၼ်ႉၼႃႇ။ ယဝ်ႉၵေႃႈ ၵူၼ်းထဝ်ႈဢၼ်မီးလုၵ်ႈမီးလၢၼ် ၵူၼ်းထဝ်ႈၽၢၼ်ႁူမ်ႈၼႆႉၼႃႇ ၵူၼ်းထဝ်ႈဢၼ်မီးႁူမ်ႈမီးၽူၺ်း ဢဝ်ႁူမ်ႈမဵတ်ႉတႃႇၼႆႉ ၵႂႃႇၸွႆႈတူၺ်းဝႃႈ ၼၼ်ႉလႄႈ ၸိုဝ်ႈလုၵ်ႈၸုမ်းၵေႃႈ ၸွႆႈယူႇၼႆၼႃႇ။ ယဝ်ႉၵေႃႈ ထူပ်းၽေးၼမ်ႉထူမ်ႈၾႆးမႆႈ ဢိင်သၼ်ႇ ၽိူၼ်းလၼ်ႇ တေတၢႆ ၸႃႉတင်းမူတ်း ၵူၼ်းထူပ်းၽေးၼႆႉၵေႃႈ ထုၵ်ႇလီၵႂႃႇၸွႆႈယူႇ။ ၸိူဝ်းၼၼ်ႉၼႆၵေႃႈ ၵူၺ်းၵႃႈ တေၸွႆႈၵႃႈႁိုဝ် ယူႇတီႈငိုၼ်းႁဝ်းမီး၊ ငိုၼ်းမီးယဝ်ႉ တေၸွႆႈၵႃႈႁိုဝ် ယူႇတီႈလုၵ်ႈၸုမ်းလႄႈ တႅပ်းတတ်းဝႆႉၼၼ်ႉလႄႈ။ ပေႃးၼႆ ၼႆႉပဵၼ်တွၼ်ႈၼိုင်ႈ ၼႆႉပဵၼ်တွၼ်ႈသွင်ၼႆၶႃႈၼႃႈ။ ပေႃးၼႆ လွၵ်းလၢႆးၼႆႉ ပဵၼ်လွၵ်းလၢႆးၵေႃႇသၢင်ႈ ၸိူဝ်းတွၼ်ႈၼႆႉ ၶႂ်ႈထၢမ်ၼႆႉ မီးသင်ၶႃႈၼႃႈ။ မိူဝ်ႈၵႆႈထိုင်ဝႃႈ ၶႂ်ႈထၢမ်ၵေႃႈထၢမ် ထၢမ်ၵမ်းလဵဝ် ၵေႃႈပဵၼ်မၼ်းလၢၼ်ႉယူႇၼႃႈ။ ၶႂ်ႈထၢမ်မႃးလႆႈၶႃႈ။ ၶိုၼ်းဝူၼ်ႉဝႆႉ။ ထၢမ်ဢမ်ႇမီးတီႈၶႃႈၼႃႈ။ ၶႂ်ႈထၢမ်ၼၼ်ႉထၢမ်ၶႃႈၼႃႈ၊ လွၵ်ႇပႆမိူဝ်းလႆႈၶႃႈၼႄႈ။ ဝၼ်းၼႆႉ တေၶႂ်ႈယွၼ်း ၵွမ်ႉထၢမ်ဝႃႈ တေယွၼ်းၶႂ်ႈလႅင်း မႃးဢေႃးၸႃႇ ႁေ ႁပ်ႉဢဝ်ၶႃႈၼႃႈ၊ တေဢဝ်လွင်ႈပွင်ႇၸႂ် ႁပ်ႉၶဝ်ႈဢဝ်ဝႆႉ။ ၵူၺ်းၵႃႈ တႃႇတေႁပ်ႉပဵၼ်လုၵ်ႈၸုမ်းၼႆႉၵေႃႈ ပေႃးၵၢၼ်ႉတၢၵ်ႈဝႃႈ သီႇပွၵ်ႉသီႇယွမ်ႇၼႆဝႃႈ သီႇပွၵ်ႉသီႇယွမ်ႇဝႆႉ လႃႈၸဵဝ်းမႃးယွၼ်းၶဝ်ႈႁပ်ႉဢဝ်ၶႃႈ။ မၼ်းပဵၼ်ဝူင်းၶဝ်ဝူင်းမၼ်းၵူၺ်းၼႆဝႃႈ လွၵ်းလၢႆးၼႆႉ။ ၼႂ်းဝူင်းၼၼ်ႉၵေႃႈ ပေႃးလင်ႁိူၼ်းပၵ်းတမ်းၼႆ ႁပ်ႉၶဝ်ႈၼႆဝႃႈ။ ၼႂ်းလင်ႁိူၼ်းပၵ်းတမ်းၼႆဝႃႈ ၶိုၼ်းမႃးယူၺ်းၼႂ်းထႅင်ႈ ပဵၼ်လုၵ်ႈလဵင်ႉၶၢဝ်းယၢဝ်းၶၢဝ်းပွတ်းၼႆ ပေႃးၶၢဝ်းပွတ်းတႄႉ ဢမ်ႇႁပ်ႉဢဝ်ဢိတ်းဢႃႈ။ ပေႃးပဵၼ်ၶၢဝ်းယၢဝ်းမႃး လုၵ်ႈႁဵၼ်းလုၵ်ႈလဵင်ႉလုင်းၶဝ် မွၵ်ႈပီၼႆႉတႄႉ ၶဝ်ႈဝၢၼ်ႈၼႂ်းႁိူၼ်းလုင်းၶဝ်လႆႈ။ လႄႈၵေႃႈ လုၵ်ႈလဵင်ႉၼၼ်ႉ တေၵူႈလႆႈ ဢမ်ႇလႆႈၶၢမ်ႈၵူႈၼႆဝႃႈ။ လူဝ်ႇလႆႈပဵၼ်ၵူၼ်းလင်ႁိူၼ်းပၵ်းတမ်း ဢၼ်ၵူႈလႆႈၼၼ်ႉ။ ပေႃးၼႆ ဢၼ်လဵၵ်ႉၶဝ်ႈၼႆႉ ႁဝ်းၶႂ်ႈဝႃႈၼႆႉပဵၼ် ၶႂ်ႈယွၼ်းလၢတ်ႈၼႄဝႃႈ ၼႆႉမီးတႃႇသူႇ မူႇႁေႃႁိူၼ်းၶဝ်ၶႃႈ။